ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 1 ၶမ်ႈ၊ ပီၶရိတ်ႉ ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်း ထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူင် လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသီႇ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း တီႈဢၼ်ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးမၼ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ ပေႃးမၼ်းယွၼ်ႇယၢၼ်းၼႃႇၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈဢမ်ႇယွၼ်ႇယၢၼ်း၊ ဢၼ်ဢမ်ႇၶဵင်ႈ ဢၼ်ဢမ်ႇယွၼ်ႇယၢၼ်းၼၼ်ႉ ပဵၼ်သဵၼ်ႈတၢင်းမၸ်ႉၸျိမ ႁွင်ႉဝႃႈပဵၼ်သဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ပေႃးၶဵင်ႈၼႃႇၼႆႁႂ်ႈမၼ်းပဵၼ်သတိ၊ ပေႃးယွၼ်ႇယၢၼ်းၼႃႇၼႆႁႂ်ႈမၼ်းပဵၼ်သမႃႇထိ။ ဢၼ်ဢမ်ႇၶဵင်ႈဢမ်ႇယွၼ်ႇယၢၼ်းၼၼ်ႉ သမ်ႉပဵၼ်ပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၼင်ႈလပ်းတႃႁဝ်းၵေႃႈ မိူဝ်ႈဢမ်ႇပႆႇမီးသင်ၵေႃႈ ႁႃၵၢၼ်ႁႂ်ႈမၼ်းႁဵတ်း။ ၵူၼ်းႁဝ်းၼႆႉ ၵိူတ်ႇမႃးၵေႃႈ လူဝ်ႇလႆႈမီးၵၢၼ်။ ၵူၺ်းၵႃႈ ၵၢၼ်ၼႂ်းလေႃးၵၼႆႉ ႁူႉဝႃႈ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈဢီႈပွၵ်ႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼႆႉၵေႃႈ ပဵၼ်ၵၢၼ်ၼင်ႇၵဝ်ႇ။ ႁဵတ်းၵၢၼ်ပုၼ်ႈတႃႇတေဢမ်ႇမီးၵၢၼ်ထႅင်ႈ။ ၵူၼ်းႁဝ်းၼႆႉ ဢၼ်ဝႃႈၵၢၼ်ယဝ်ႉၼႆႉ မၼ်းဢမ်ႇမီးလူး၊ မၼ်းလႆႈႁဵတ်းယူႇတိၵ်းတိၵ်း။ ၸၢတ်ႈၼႆႉလႄႈသင် ၸၢတ်ႈၼႃႈလႄႈသင် ၵၢၼ်သင်ၵေႃႈယဝ်ႉ ၵၢၼ်ႁေႃ ၵၢၼ်ႁိူၼ်း ၵၢၼ်ဝၢၼ်ႈ ၵၢၼ်ၶူင်ႇ ၵၢၼ်ဝတ်ႉ ၵၢၼ်ဝႃး ၵၢၼ်ဝၢၼ်ႈ ၵၢၼ်မိူင်း ၼႆႉၵေႃႈ ပွင်ႇဝႃႈ ဝႃႈၶိူဝ်းလႂ်ၸိူဝ်ႉလႂ်ၼႆႉၵေႃႈ လႆႈႁဵတ်းၵၢၼ်ယူႇၵူႈဝၼ်းဝၼ်း။ ဢၼ်ပိူၼ်ႈႁဵတ်း ဢမ်ႇမီးၽႂ်ၼႃႇ ဢၼ်ႁဵတ်းၵၢၼ်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်သႃႇသၼႃႇႁဝ်းၼႆႉၵေႃႈ မီးၵၢၼ်ၼင်ႇၵဝ်ႇ မီးၵၢၼ်တႃႇတေႁဵတ်း။ ႁွင်ႉဝႃႈ ၽႃႇဝၼႃႇၵိတ်ႉၸ တသ်ႉသၼၵိတ်ႉၸ ပႁႃၼၵိတ်ႉၸ သၸိၵရၼၵိတ်ႉၸ တေလႆႈႁဵတ်းယူႇၵၢၼ် ၵၢၼ်ႁႃ ၵၢၼ်ႁၼ် ၵၢၼ်တတ်း ယဝ်ႉၵေႃႈယဝ်ႉၵၢၼ် ၼႆႉ မၼ်းမီးၵၢၼ်တႃႇတေႁဵတ်း။ ၵွပ်ႈပိူဝ်ႈၼၼ်ၼႆ ပေႃးတေဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈႁဝ်းယူႇႁိူၼ်း ႁဝ်းၵေႃႈၶႂ်ႈႁႂ်ႈႁိူၼ်းႁဝ်းပေႉတူဝ်၊ ယူႇဝၢၼ်ႈၶႂ်ႈႁႂ်ႈဝၢၼ်ႈပေႉတူဝ်၊ ယူႇၸွင်းၶႂ်ႈႁႂ်ႈၸွင်းပေႉတူဝ်၊ ယူႇမိူင်းၼႆၵေႃႈ ၶႂ်ႈႁႂ်ႈမိူင်းပေႉတူဝ်။ ၵွပ်ႈပိူဝ်ႈယုမ်ႇယမ်ဝႃႈ ပဵၼ်ၵၢၼ်ၸိူဝ်ႉၶိူဝ်း ၼႂ်းၽြႃးပဵၼ်ၸဝ်ႈႁဝ်းၵေႃႈ ဢွၼ်ႁဵတ်းမႃးသဵင်ႈသဵင်ႈဢေႃႈ ၵၢၼ်ၼၼ်ႉၸိူဝ်းၼႆႉ။ ၵူၺ်းၵႃႈမၼ်း ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း လီၸူဝ်ႈၵႅပ်ႉၸူဝ်ႈၶၢဝ်း ၵမ်းပေႃးယဝ်ႉၵေႃႈ သမ်ႉႁၢႆၶိုၼ်းၼႆ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈလူၵ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းယင်းတေလူႉ တေၵွႆ တေၵူၼ်ႇ တေပင်း မၼ်းယင်းတေၽဝ်ပႅတ်ႈၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးတဵမ်မႃးယဝ်ႉၼႆၵေႃႈ ၵွပ်ႈပိူဝ်ႈၼႂ်းလူၵ်ႈၵုၼ်ၼႆႉၼႆႉ ၽြႃးပဵၼ်ၸဝ်ႈၼႆႉ ပွင်ႉမႃးယူႇသီႇသူႇ ဢဝ်တင်ႈတႄႇၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵၼ်ႇ ၵတ်ႉသပ ၽြႃးပဵၼ်ၸဝ်ႈၵေႃးတမ ဢၼ်ႁဝ်းလႆႈမႃးထူပ်းယူႇမိူဝ်ႈလဵဝ်ၼႆႉ။ တၢင်းၼႃႈတေမႃးၼၼ်ႉ သမ်ႉပဵၼ်ၽြႃးပဵၼ်ၸဝ်ႈဢရိယမဵတ်ႉတႆႇ။ ပေႃးဝၢႆးသေ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ ပွင်ႉမႃးယဝ်ႉၼႆ ၵူၼ်းဢၼ်တေလႆႈၵႂႃႇၸွမ်းမၼ်းၸဝ်ႈယဝ်ႉၼႆၸိုင် ဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈဢရိယမဵတ်ႉတႆႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ပၸ်ႉၸေႇၵပုတ်ႉထႃႉၼၼ်ႉ မိူၼ်ၼင်ႇတေႇဝတၢတ်ႈၶဝ် မိူၼ်ၼင်ႇဢၸႃႇတသၢတ်ႈၶဝ်ၼၼ်ႉၼႆၵေႃႈ ၶဝ်တေပုတ်းဢွၵ်ႇတီႈ မႁႃႇဢဝေႇၸိမႃးယဝ်ႉၵေႃႈ ၶိုၼ်ႈမႃး တႃႇတေလႆႈမႃးသၢင်ႈထႅမ်ပႃႇရမီႇ တႃႇတေပဵၼ်ပၸ်ႉၸေႇၵပုတ်ႉထႃႉ တေလႆႈပဵၼ်ပၸ်ႉၸေႇၵပုတ်ႉထႃႉ ၼႂ်းလူၵ်ႈၵုၼ်ၼႆႉ ၼႂ်းမႁႃႇၽတ်ႉတၵပ်ႈဢၼ်ၼႆႉ။ ပၸ်ႉၸေႇၵပုတ်ႉထၼႆႉ ႁွင်ႉပဵၼ်ၽြႃးလဵၵ်ႉ တီႈလႆႈသၢင်ႈထႅမ်ပႃႇရမီႇယူႇ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ႁွင်ႉဝႃႈ ပၸ်ႉၸေႇၵပုတ်ႉထ။ ဢဝ်ဢၼိၸ်ႉၸလႄႈတုၵ်ႉၶ ပဵၼ်ပိူင်လူင်မၼ်း ႁွင်ႉဝႃႈ ပၸ်ႉၸေႇၵပုတ်ႉထ။ ပေႃးၽြႃးပဵၼ်ၸဝ်ႈၼႆႉ တေလႆႈဢဝ်ဢၼတ်ႉတ ပဵၼ်ပိူင်လူင် ဢၼတ်ႉတဝႃႇတ။ ၵွပ်ႈပိူဝ်ႈၼၼ်ၼႆႉ ပေႃးပၸ်ႉၸေႇၵပုတ်ႉထၶဝ် ဢဝ်ၼိပ်ႉပၢၼ်ႇၵႂႃႇသဵင်ႈသဵင်ႈယဝ်ႉၼႆႉ ၼႂ်းၶၢဝ်းတၢင်း 100,000 ပီၼႆႉ ၸင်ႇမီးမႁႃႇပြမ်ႇမႃႇ လုၵ်ႉဢဝ်တီႈမိူင်းသၢင်လူင်းမႃး ပၵ်းမွၵ်ႇလႅင်ၼႆႉ ၼုင်ႈၶူဝ်းလႅင်ၼႆႉ ဝိၼ်မႃးၼိူဝ်ဢႃႇၵၢတ်ႇၵၢင်ႁၢဝ် မႃးပၢဝ်ႇပၼ်ၵူၼ်းၼႂ်းလူၵ်ႈလေႃးၵလူင်ဝႃႈ ထၢင်ႇသႅၼ်ပီၼႆႉ လူၵ်ႈႁူၺ်ႇၼႆႉၼႆႉ မၼ်းတေလူႉတေၵွႆ တေမႆႈတေႁွၼ်ႉၵႂႃႇသဵင်ႈသဵင်ႈယဝ်ႉၼႆႉ။ မဵဝ်းဢၼ်ၶႃႈၵၼ်ႁႅမ်ၵၼ်ၵေႃႈ ယႃႇပေၶႃႈ ယႃႇပေႁႅမ်ၵၼ်။ မဵဝ်းဢၼ်ယၢမ်ႈမီးသိၼ်ၵေႃႈ လူဝ်ႇၵမ်သိၼ်၊ မဵဝ်းဢၼ်မီးသိၼ်ယဝ်ႉၼႆၵေႃႈ လူဝ်ႇလႆႈႁဵတ်းသမထ ၼင်ႇႁိုဝ်လႄႈ ပေႃးတေပူၼ်ႉၼႂ်းလူၵ်ႈၵုၼ်ၼႆႉ တေလႆႈႁႃၵႂႃႇႁွတ်ႈၸွတ်ႇထိုင်တီႈမိူင်းသၢင်ၼၼ်ႉ။ ၵေႃႈၼႆ ဢၼ်ၵူၼ်းဢမ်ႇၵူဝ်တၢႆၼႆႉ ဢမ်ႇမီးဝႃႈ။ သတ်ႉတဝႃႇတင်းမူတ်းတင်းသဵင်ႈၼႆႉၵေႃႈ ဢၼ်တေၶႃႈတေႁႅမ် တေၼိပ်ႉၸၢၵ်ႈၵၼ်ၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈၵေႃႉလႂ်ၵေႃႈ လူဝ်ႇလႆႈယူႇၸွမ်းသိၼ်ၸွမ်းထမ်း၊ သတ်ႉတဝႃႇၼၼ်ႉၼႆႉၵေႃႈ တေလႆႈယူႇၸွမ်းသိၼ်ၸွမ်းထမ်း။ ၵွပ်ႈပိူဝ်ႈဢမ်ႇဝႃႈၵူၼ်းလႄႈသင် သတ်းလႄႈသင်ၼႆႉၼႆႉ ၵူဝ်တၢႆၵၼ်သဵင်ႈသဵင်ႈဢႃႈ။ ပေႃးပဵၼ်ၼၼ်ၵေႃႈ ၶႃႈၸႂ်ႁဵတ်းၵၢၼ်တြႃးၵၼ်ၼႆၵေႃႈ ဢၼ်ၸႃႉၶိုၼ်ႈၵေႃႈၶိုၼ်ႈ၊ ဢၼ်ၸႃႉပဵၼ်မိူင်းၵူၼ်း ၶိုၼ်ႈၵႂႃႇမိူင်းၽီ၊ ဢၼ်ၸႃႉပဵၼ်မိူင်းၽီ ၶိုၼ်ႈၵႂႃႇမိူင်းသၢင်ပုၼ်ႉ။ ၵေႃႈၼႆ ပေႃးသႅၼ်ပီတဵမ်မႃးယဝ်ႉၼႆၼႆႉ မိူဝ်ႈဢၼ်ၾႆးတေလၢင်ႉၵမ်ႇၽႃႇၼႆႉၼႆႉ ၾူၼ်ၼႆႉ ဢမ်ႇတူၵ်းယူႇ 7 ပီ 7 လိူၼ် 7 ဝၼ်းဝႃႈ။ ၾူၼ်ၼႆႉ ဢမ်ႇတူၵ်းဝႃႈ။ ပေႃးၾူၼ်ဢမ်ႇတူၵ်းယဝ်ႉၼႆ ဢၼ်ဝႂ်မႆႉၶဵဝ်ၶဵဝ် တီႈဢၼ်ႁဝ်းလႆႈႁၼ်ယူႇၸိူဝ်းၼႆႉ ဢမ်ႇမီးဢႃႈ။ ပဵၼ်ဝႂ်မႆႉလိူင်ၵႂႃႇသဵင်ႈသဵင်ႈဢႃႈ။ ဢၼ်ႁဝ်းလႆႈႁၼ်ဝႂ်မႆႉၶဵဝ်ၸိူဝ်းၼႆႉ ဢမ်ႇႁၼ်ဢႃႈ။ ၵေႃႈၼႆ ပေႃးပဵၼ်ပူၼ်ႉၵႂႃႇ 7 ပီ 7 လိူၼ် 7 ဝၼ်းယဝ်ႉၼႆ တႃဝၼ်းၼႆႉ သမ်ႉဢွၵ်ႇမႃး ထႅင်ႈႁူၺ်ႇၼိုင်ႈဝႃႈ။ ပေႃးႁူၺ်ႇၼိုင်ႈတူၵ်းၵေႃႈ ႁူၺ်ႇၼိုင်ႈၽုတ်းဢွၵ်ႇမႃးဝႃႈ။ ပေႃးႁူၺ်ႇၼိုင်ႈၽုတ်းဢွၵ်ႇမႃးယဝ်ႉၼႆၼႆႉ ဢမ်ႇမီးဢႃႈ ၵၢင်ၶိုၼ်းၼႆႉၵေႃႈ။ ပေႃးပဵၼ်ၼၼ် ၼမ်ႉဢၼ်တီႈမၼ်းဢွၵ်ႇၸွမ်းႁူၺ်ႈၸွမ်းႁူးၸိူဝ်းၼႆႉၵေႃႈ ႁႅင်ႈပႅတ်ႈသဵင်ႈသဵင်ႈဝႃႈ။ ပေႃးတႃဝၼ်းဢွၵ်ႇမႃးသွင်ႁူၺ်ႇ ၵေႃႈၼႆ ပေႃးယူႇယူႇမႃးၼႆ တႃဝၼ်းၼႆႉ ဢွၵ်ႇမႃးသၢမ်ႁူၺ်ႇဝႃႈ။ ပေႃးတႃဝၼ်းဢွၵ်ႇမႃးသၢမ်ႁူၺ်ႇ ဢၼ်ဝႃႈၼၼ်ႉ ဢၼ်ၸႃႉပဵၼ်မႆႉပဵၼ်သင်ၼႆႉ တၢႆပႅတ်ႈသဵင်ႈသဵင်ႈဢႃႈ ဢမ်ႇမီးဢႃႈ။ မႆႉဢၼ်ယူႇၸွမ်းႁူၺ်ႈၸွမ်းလွႆလႄႈသင် ၼမ်ႉၵႄးယႂ်ႇၵႄးလူင်ၼၼ်ႉၵေႃႈ ႁႅင်ႈပႅတ်ႈသဵင်ႈသဵင်ႈဝႃႈ။ ၼမ်ႉၵႄးဢၼ်ယူႇၸွမ်းႁူၺ်ႈၸွမ်းလွႆၸိူဝ်းၼၼ်ႉၼၼ်ႉ ၵေႃႈၼႆ ပေႃးဢွၵ်ႇမႃးသီႇႁူၺ်ႇ ၼမ်ႉမႄႈလူင် ဢၼ်ႁႃႈမႄႈၼၼ်ႉၼႆၵေႃႈ ႁႅင်ႈပႅတ်ႈသဵင်ႈသဵင်ႈ။ တိုၼ်းၼမ်ႉမႁႃႇပၢင်ႇ ၼမ်ႉပၢင်ႇလၢႆႇၼၼ်ႉၼႆၵေႃႈ ၵွႆးၵွႆးႁႅင်ႈ ၵွႆးၵွႆးႁႅင်ႈ ၵွႆးၵွႆးႁႅင်ႈၵႂႃႇ ၸူဝ်ႈတၢၼ်လႄႈသင် ၸူဝ်ႈၵူၼ်းလႄႈသင် ၵမ်းလိုၼ်းသုတ်းမႃး ၼမ်ႉပၢင်ႇလၢႆႇၵေႃႈ ႁႅင်ႈပႅတ်ႈသဵင်ႈသဵင်ႈ ပေႃးဢွၵ်ႇႁႃႈႁူၺ်ႇ ဢမ်ႇမီးဢႃႈၼမ်ႉ။ ၵေႃႈၼႆ ပေႃးတႃဝၼ်းဢွၵ်ႇမႃးႁူၵ်းႁူၺ်ႇၼႆၼႆႉ လူၵ်ႈႁူၺ်ႇၼႆႉၼႆႉ လုၵ်ႉပဵၼ်ၵႂၼ်းပႅတ်ႈသဵင်ႈသဵင်ႈဝႃႈ။ ၵေႃႈၼႆ ပေႃးဢွၵ်ႇမႃးၸဵတ်းႁူၺ်ႇၼႆၼႆႉ လုၵ်ႉပဵၼ်ၾႆးပႅတ်ႈသဵင်ႈသဵင်ႈဝႃႈ။ တၢင်းမႆႈမၼ်းၼၼ်ႉၼၼ်ႉ မႆႈႁွတ်ႈၵႂႃႇထိုင်မိူင်းၽီႁူၵ်းၶူင်းပုၼ်ႉဝႃႈ၊ ႁွတ်ႈထိုင်မိူင်းသၢင် ပထမ တုတိယပုၼ်ႉဝႃႈ။ ၵႃႈၸူဝ်ႈလူၵ်ႈၵမ်ႇၽႃႇၼႆႉ မၼ်းတေၽဝ် တေလူႉ တေၵွႆ တေပင်းပႅတ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ တွၼ်ႈၼင်ႇၼႂ်းလူၵ်ႈႁူၺ်ႇၼႆႉၼႆႉ ယင်းတေလူႉ တေၵွႆ တေၵူၼ်ႇ တေပင်းယူႇၼႆ ၵွပ်ႈပိူဝ်ႈၼၼ်ၼႆႉ ယူႇလၢႆလႄႈ ဢၼ်လႂ်ၵေႃႈ မၼ်းၵိုမ်းၼၼ်ႉ။ ၵေႃႈၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းမႃးၵူႈၸိူဝ်ႉၵူႈသၢမ်သႅၼ်းပိူင်ဢႃႈ။ လွင်ႈၵၢၼ်ဢၼ်ၸွႆႈၸိူဝ်ႉၶိူဝ်းလႄႈသင် ၵၢၼ်ဢၼ်တႃႇတေႁႂ်ႈၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်လႄႈသင် တႃႇတေပဵၼ်ၽူႈဢွၼ်ႁူဝ်ထူဝ်းၼႃႈၵၼ်တင်းသဵင်ႈ ၼႂ်းလူၵ်ႈၵုၼ်ၼႆႉ ႁွင်ႉဝႃႈပဵၼ် ၶုၼ်ၸၵ်ႉၵဝတ်ႉတိရႃႇၸႃႇ ဢုပ်ႉတင်းသီႇၶုၼ်ၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈပဵၼ်မႃး။ ၵူၺ်းၵႃႈ ႁဵတ်းၸိူင်ႉႁိုဝ်ၵေႃႈလႆႈၼႃႇ တႃႇတေဢွၼ်ႁႂ်ႈဝေႇၼေယျသတ်ႉတဝႃႇၼႆႉ ပူၼ်ႉလွင်ႈတၢင်းတုၵ်ႉၶလႆႈတႄႉတႄႉၼႆႉ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ တႃႇတေႁဵတ်းႁႂ်ႈပူၼ်ႉလႆႈၼၼ်ႉၼႆႉ တေလႆႈႁူႉႁၼ်သၽေႃးတြႃးၵွၼ်ႇ။ လႄႈၵေႃႈ ပိူဝ်ႈၵၢၼ်ၼႂ်းသႃႇသၼႃႇၼႆႉၼႆႉၵေႃႈ မၼ်းပဵၼ်ၵၢၼ်ငမ်းယဵၼ်ဢၼ်ၼိုင်ႈ။ မၢင်ပွၵ်ႈၼႆႉ ႁဝ်းတေၵႆႉလႆႈယိၼ်း ၵႆႉလႆႈထွမ်ႇယူႇဝႃႈ ပေႃးဝႃႈၵႂႃႇသဵၼ်ႈတၢင်းၼိပ်ႉပၢၼ်ႇ ပေႃးၶႂ်ႈၵႂႃႇၼိပ်ႉပၢၼ်ႇၼႆႉ သမ်ႉဢမ်ႇဢဝ်သင်သၵ်းယၢင်ႇ ၸိူဝ်ႉၶိူဝ်းႁဝ်းတေႁၢႆယူႇ ပီႈၼွင်ႉႁဝ်းတေႁၢႆယူႇၼႆ။ ဢၼ်ၼႆႉ ၶႂ်ႈဝႃႈၵေႃႈ မၼ်းတေဝႃႈၼင်ႇၵဝ်ႇ။ ပေႃးဢဝ်လၢႆးသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈဝႃႈၼႆႉ ႁွင်ႉဝႃႈ လၢႆးမိုဝ်းၼႆႉ မၼ်းဢမ်ႇပေႉလၢႆးၶွၼ်ႉဝႃႈ၊ လၢႆးၶွၼ်ႉၼႆႉ ဢမ်ႇပေႉလၢႆးလႅဝ်းဝႃႈ၊ လၢႆးလႅဝ်းၼႆႉ ဢမ်ႇပေႉလၢႆးႁွၵ်ႇဝႃႈ၊ လၢႆးႁွၵ်ႇၼႆႉ ဢမ်ႇပေႉလၢႆးၵွင်ႈဝႃႈ၊ လၢႆးၵွင်ႈၼႆႉ ဢမ်ႇပေႉလၢႆးၵၢၼ်မိူင်းဝႃႈ၊ လၢႆးၵၢၼ်မိူင်းၼႆႉ ဢမ်ႇပေႉလၢႆးၵၢၼ်သႃႇသၼႃႇဝႃႈ။ လၢႆးၵၢၼ်သႃႇသၼႃႇၼႆႉ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီၸွမ်းပိူၼ်ႈတိၵ်းတိၵ်းဝႃႈ၊ ပိူၼ်ႈၶႂ်ႈငေႃးၸိူင်ႉႁိုဝ်ငေႃးၼႆ ႁဝ်းလူဝ်ႇသိုဝ်ႈပၼ်ပိူၼ်ႈတိၵ်းတိၵ်းဝႃႈ။ ပိူၼ်ႈၶႂ်ႈထီႇၸိူဝ်ႉထီႇၼႆ ႁဝ်းလူဝ်ႇပၼ်ပိူၼ်ႈတိၵ်းတိၵ်းဝႃႈ။ ဢၼ်ၼႆႉပဵၼ်လၢႆးတေႃးတိုၵ်းသႃႇသၼႃႇ။ ၵွပ်ႈပိူဝ်ႈၼၼ်ၼႆ ဢၼ်ဢွင်ႇပေႉပိူၼ်ႈတင်းမူတ်းတင်းသဵင်ႈ ၼႂ်းၵုၼ်တင်းမူတ်းတင်းသဵင်ႈၼၼ်ႉလႄႈသင် ဢွင်ႇပေႉၼႂ်းမိူင်းၽီမိူင်းသၢင်ၼၼ်ႉလႄႈသင်ၼႆၵေႃႈ မၼ်းဢမ်ႇၵတ်းယဵၼ်လႆႈဝႃႈ၊ မၼ်းတိုၵ်ႉတေမီးယၢၼ်ႇသူႇဝႃႈ။ ၵူၺ်းၵႃႈ တႃႇဢွင်ႇပေႉတူဝ်ပေႉၸႂ်ၼႆႉ မၼ်းၵတ်းယဵၼ်လိူဝ်ပိူၼ်ႈသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းၼႂ်းလူၵ်ႈလေႃးၵႃႉလူင်ၼႆႉ ဢမ်ႇဝႃႈၶိူဝ်းလႂ်ၶုၼ်လႂ် ဢမ်ႇဝႃႈၸိူဝ်ႉၶိူဝ်းလႂ်ၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ႁၵ်ႉၸိူဝ်ႉႁၵ်ႉၶိူဝ်းမိူၼ်ၵၼ် တင်းမူတ်းတင်းသဵင်ႈၼင်ႇၵဝ်ႇ။ ၵူၺ်းၵႃႈ ႁၵ်ႉႁူဝ်သေတႃႉၼႆ ပေႃးဝႃႈၵႃႈပၼ်ၽွင်းယၢမ်းလဵဝ် ဢသၢၵ်ႈႁဝ်းၵေႃႈ ဢမ်ႇပႆႇထိုင်ပၢၵ်ႇ ႁဝ်းၵေႃႈတေလႆႈၽၢတ်ႇဢႃႈ ၼႂ်းဝၢၼ်ႈမိူင်း တီႈယူႇတၼ်းသဝ်း လုၵ်ႈလၢင်းၼၢင်းမေးႁဝ်းၼႆႉ ႁဝ်းတၢႆ ႁဝ်းတေၵႂႃႇပဵၼ်သင်ၵေႃႈ ဢမ်ႇႁူႉ၊ ႁဝ်းၵေႃႈဢမ်ႇၶိုၼ်းတွင်းၸၢတ်ႈၵဝ်ႇႁဝ်းၼင်ႇၵဝ်ႇ။ ႁဝ်းဝႃႈပိူင်တႅၵ်ႈမၼ်း ႁဝ်းပဵၼ်တႆးလႄႈသင် ပဵၼ်မၢၼ်ႈလႄႈသင် ပဵၼ်ၶႄႇလႄႈသင် ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆတႄႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ႁၵ်ႉၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်းၼင်ႇၵဝ်ႇ။ မိူၼ်ၼင်ႇ ႁဝ်းဝႃႈႁဝ်းပဵၼ်တႆးလႄႈသင် ၼႂ်းၸႂ်ႁဝ်းတႄႉၵေႃႈ ႁဝ်းၶႂ်ႈၵိူတ်ႇၶိုၼ်ႈမႃးပဵၼ်တႆး။ မိူၼ်ၼင်ႇႁဝ်းပဵၼ်ထႆးၼႆၵေႃႈ ႁဝ်းၶႂ်ႈၶိုၼ်းၵိူတ်ႇမႃးပဵၼ်ထႆး။ မိူၼ်ၼင်ႇႁဝ်းပဵၼ်လွႆၼႆၵေႃႈ ႁဝ်းၶႂ်ႈၶိုၼ်းၵိူတ်ႇမႃးပဵၼ်လွႆ။ မိူၼ်ၼင်ႇႁဝ်းပဵၼ်မၢၼ်ႈၼႆၵေႃႈ ႁဝ်းၶႂ်ႈၶိုၼ်းၵိူတ်ႇမႃးပဵၼ်မၢၼ်ႈ။ ၵူၺ်းၵႃႈ ပေႃးမၼ်းဢမ်ႇၵိူတ်ႇမႃးလူး တေႁဵတ်းႁိုဝ်လႃႇ။ ႁဝ်းပဵၼ်တႆးၸၢတ်ႈၼႆႉ ၼႂ်းၸၢတ်ႈၼႃႈမႃး ႁဝ်းသမ်ႉၵႂႃႇပဵၼ်မၢၼ်ႈၵေႃႈ ဢမ်ႇၸၢင်ႈဝႃႈၼႃႇ။ ဢၼ်ၼႆႉၵေႃႈ မၼ်းဢမ်ႇႁူႉလႆႈလူးၼႃႇ တၢင်းၼႃႈၼႆႉ တေပဵၼ်ႁိုဝ်။ ဢၼ်ႁဝ်းပဵၼ်မၢၼ်ႈ ၼႂ်းၸၢတ်ႈၼႃႈမႃးၼႆႉ ႁဝ်းသမ်ႉၵႂႃႇပဵၼ်တႆးၵေႃႈ ပဵၼ်လႆႈၼင်ႇၵဝ်ႇ။ လႄႈၵေႃႈ ပိူဝ်ႈဝႃႈ မၼ်းၶႂ်ႈပဵင်းၸိုင်ၵေႃႈ ပဵင်းလႆႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼႃႇ ၵွပ်ႈပိူဝ်ႈမၼ်းမီးပိူင်တၢႆမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မၼ်းလီဢိမ်ႇလီဝိူဝ်ႇလီၸၢၼ်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ႁဝ်းၵိူတ်ႇမႃးပဵၼ်တႆး ႁဝ်းၵိူတ်ႇမႃးပဵၼ်ထႆး ႁဝ်းၵိူတ်ႇၶိုၼ်းမႃးပဵၼ်လွႆၼႆ ၸၢတ်ႈၼႃႈမႃးၵေႃႈ ႁဝ်းသမ်ႉတေၶိုၼ်းၵိူတ်ႇပဵၼ်တႆးၶိုၼ်းၵူၺ်းၼင်ႇၵဝ်ႇ။ ႁဝ်းတေလႆႈႁၵ်ႉၸိူဝ်ႉႁၵ်ႉၶိူဝ်း ႁဝ်းတေလႆႈ ၵိၼ်မဝ်ဝၢၼ်ဢဝ်မိူင်းႁဝ်းၶိုၼ်းၼႆၵေႃႈ မၢင်ပွၵ်ႈၵေႃႈ မၼ်းၸၢင်ႈၵႆႉမီးၵႆႉပေႃႇမႃး။ မဵဝ်းဢၼ်ႁဝ်းႁၵ်ႉၸိူဝ်ႉႁၵ်ႉၸၢတ်ႈႁၵ်ႉၶိူဝ်းၼႆႉ ဝႃႈၶိူဝ်းလႂ်ၵေႃႉၼၼ်ႉၵေႃႈ ၶဝ်ၵေႃႈႁၵ်ႉၵၼ်။ ၵူၺ်းၵႃႈ လွင်ႈတၢင်းတၢင်းၼႃႈ ဝႃႈၼၼ် မၼ်းဢမ်ႇမီးၽႂ်ႁူႉၽႂ်လၢမ်းလႆႈ မၼ်းတေပဵၼ်ႁိုဝ်မီးႁိုဝ်ၼၼ်ႉ။ မၼ်းၶႂ်ႈပဵၼ်ႁိုဝ်ၵေႃႈ မၼ်းပဵၼ်ၵႂႃႇ။ ဢမ်ႇသင်ႇထုၵ်ႇမႃးၼႆၵေႃႈ ပဵၼ်သင်ၵေႃႈ ပဵၼ်ၵႂႃႇၼႃႇ။ ထၢင်ႇဝႃႈတေပဵၼ်ၵူၼ်း သမ်ႉပဵၼ်ၵူၼ်း သမ်ႉၵႂႃႇပဵၼ်မႃၵေႃႈမီးၼႃႇ။ မၢင်ပွၵ်ႈၵေႃႈပဵၼ်မႃႉဝႃႈ ၵေႃႈပဵၼ်မႃ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႅဝ်းၵေႃႈမီးလူး။ မၼ်းၵိူတ်ႇၶိုၼ်းပဵၼ်ၵူၼ်းၼေႃႈ တေႁဵတ်းၸိူင်ႉလႃႇ။ ၵွပ်ႈပိူဝ်ႈၼၼ်ၼႃႇ တၢၼ်ႇႁဝ်းတေလိူၵ်ႈၵိူတ်ႇလႆႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း ၸဝ်ႈဢရိယႃႇၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈႁူႉႁၼ်ဝႃႈ ဢေႃႈ ၼႂ်းလူၵ်ႈလေႃးၵလူင်ၼႆႉ ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးၼႆႉ ဢမ်ႇမီးဝႃႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ၽူဝ်ပဵၼ်မေးၵၼ်ၼႆႉ ဢမ်ႇမီးဝႃႈ။ ဢၼ်ႁဝ်းဢမ်ႇယၢမ်ႈပဵၼ်လုၵ်ႈပဵၼ်ပေႃႈပဵၼ်မႄႈၵၼ်မႃးၵေႃႈ ဢမ်ႇမီးဝႃႈ။ မၢင်ပွၵ်ႈၵေႃႈ ႁဝ်းယၢမ်ႈပဵၼ်ပေႃႈပဵၼ်မႄႈၵၼ်မႃးဝႃႈ။ မၢင်ပွၵ်ႈၵေႃႈ လုၵ်ႈၼႆႉသမ်ႉယၢမ်ႈပဵၼ်ပေႃႈပဵၼ်မႄႈႁဝ်းၵႂႃႇၵဝ်ႇဢႃႈ။ ဢၼ်ႁဝ်းပဵၼ်ပေႃႈမႄႈၶဝ်ၼႆႉ မၢင်ပွၵ်ႈၵေႃႈ ႁဝ်းသမ်ႉယၢမ်ႈပဵၼ်လုၵ်ႈၶဝ်မႃးၼင်ႇၵဝ်ႇဢႃႈ။ ဢၼ်ႁဝ်းပဵၼ်ၽူဝ်ၼၼ်ႉ မၢင်ပွၵ်ႈၵေႃႈ ႁဝ်းယၢမ်ႈပဵၼ်မေးၶဝ်ၼင်ႇၵဝ်ႇဢႃႈ။ ဢမ်ႇၸႂ်ႈဝႃႈ ၵူၼ်းၸၢႆးၼႆႉ ၵိူတ်ႇမႃးလႄႈ တေပဵၼ်ၵူၼ်းၸၢႆးဢဝ်တိၵ်းတိၵ်း ဢမ်ႇၸႂ်ႈဝႃႈ။ မိူဝ်ႈႁဝ်းပဵၼ်မႄႈယိင်းၵေႃႈ မီးတင်းၼမ်ဢႃႈၼႃႇ။ ပေႃးဢမ်ႇၸႂ်ႈ ႁဝ်းတေထၢင်ႇဝႃႈ ၵဝ်ပဵၼ်ၵူၼ်းၸၢႆး၊ ၵဝ်ၵိူတ်ႇမႃးထႅင်ႈၸၢတ်ႈၼိုင်ႈၵေႃႈ ၵဝ်တေပဵၼ်ၵူၼ်းၸၢႆး။ ဢၼ်ၶဝ်ပဵၼ်မႄႈယိင်းၼၼ်ႉၼႆႉ ၶဝ်ၵိူတ်ႇမႃးၵေႃႈ ၶဝ်တေပဵၼ်မႄႈယိင်းၵူၺ်းၼႆ မၼ်းဢမ်ႇဝႃႈလႆႈ။ မၢင်ပွၵ်ႈၵေႃႈ ၽဝၸၢတ်ႈၼႆႉ ႁဝ်းပဵၼ်ၵူၼ်းၸၢႆးၼႆလႄႈ ပေႃးၸၢတ်ႈတေမႃးၼႆႉ ႁဝ်းသမ်ႉၸၢင်ႈၵႂႃႇပဵၼ်မႄႈယိင်းၼင်ႇၵဝ်ႇဢႃႈ၊ ၸၢင်ႈၵႂႃႇပဵၼ်မေးၶဝ်ၼင်ႇၵဝ်ႇဢႃႈ။ မၼ်းပဵၼ်ၸိူင်ႉၼႆ မၼ်းလီဢိမ်ႇလီဝိူဝ်ႇလီၸၢၼ်ႈၼႃႇ ၼႂ်းလေႃးၵလူင်ၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ် ဢရိယႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈႁူႉႁၼ်လႄႈ မၼ်းဢမ်ႇထုရသင်ၼၼ်ႉၼႃႇ၊ မၼ်းဢမ်ႇမီးဢၵျူဝ်းသင်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းဢမ်ႇမီးဢၵျူဝ်းသင်ၼႆႉ မၼ်းႁူႉဝႃႈမၼ်းပဵၼ်ၵႃႈတုၵ်ႉၶၵူၺ်းလူး။ မိူဝ်ႈႁဝ်းယင်းဢမ်ႇပႆႇပဵၼ်ပီႈပဵၼ်ၼွင်ႉ ႁဝ်းဢမ်ႇပႆႇပဵၼ်ၽူဝ်ပဵၼ်မေး ႁဝ်းဢမ်ႇပႆႇပဵၼ်ၶိူဝ်းလဵဝ်ၵၼ်ၼႆႉ ႁူႉဝႃႈမၼ်းပဵၼ်ယၢၼ်ႇသူႇၵၼ်ၼႃႇ။ ၵူၺ်းၵႃႈ ပေႃးဝူၼ်ႉမႃးတၢင်းလင် တီႈဢၼ်ႁဝ်းသမ်ႉယၢမ်ႈပဵၼ်ၽူဝ်ပဵၼ်မေး ယၢမ်ႈပဵၼ်ပေႃႈပဵၼ်မႄႈမႃးၼၼ်ႉၵေႃႈ ႁဝ်းၵေႃႈသမ်ႉယၢမ်ႈပဵၼ်မႃးၼၼ်ႉ ပေႃးႁူႉၸိူင်ႉၼၼ်ၵေႃႈ ႁဝ်းၵေႃႈသမ်ႉဢမ်ႇၶႂ်ႈႁဵတ်းႁင်းၶဝ်ၼင်ႇၵဝ်ႇ။ ဢၼ်ႁဝ်းမီးဢႃႇၼႃႇဢမ်ႇၼၢတ်ႈ ဢၼ်ႁႅင်းယႂ်ႇႁႅင်းလူင်လိူဝ်ပိူၼ်ႈၼၼ်ႉ မၢင်ပွၵ်ႈၼႆႉ မၼ်းၵႆႉလူင်တူဝ်လိုမ်းၶိင်းၼႃႇ။ ၵွပ်ႈပိူဝ်ႈႁဝ်းမီးႁႅင်းယႂ်ႇ ၵွပ်ႈပိူဝ်ႈႁဝ်းမီးဢႃႇၼႃႇဢမ်ႇၼၢတ်ႈ ႁဝ်းၶႂ်ႈတဵၵ်းတဵင်ပိူၼ်ႈၸိူဝ်းၵေႃႈလႆႈ၊ ႁဝ်းၶႂ်ႈၸႂ်ႉၵိၼ်ပိူၼ်ႈၸိူဝ်းၵေႃႈလႆႈ၊ ႁဝ်းၶႂ်ႈဝႃႈႁင်းပိူၼ်ႈၸိူဝ်းၵေႃႈလႆႈ၊ ပိူၼ်ႈတေဢမ်ႇႁဵတ်းႁင်းႁဝ်းလႆႈ။ ဢၼ်ၼႆႉမၼ်း ပေႃးတေဝႃႈၸိူင်ႉၼၼ် ဝူၼ်ႉၸိူင်ႉၼၼ်ၼႆၵေႃႈ မၼ်းတေဢမ်ႇပဵၼ်လႆႈၸိူင်ႉၼၼ်ၼင်ႇၵဝ်ႇဢႃႈ။ ယႃႇပေထၢင်ႇဝႃႈ ႁဝ်းတေလႆႈပေႉၵိၼ်ပိူၼ်ႈ၊ တႄႉဝႃႈ ၶိူဝ်းယႂ်ႇတေလႆႈပေႉၵိၼ်ၶိူဝ်းဢွၼ်ႇ၊ ၶိူဝ်းဢွၼ်ႇၼႆႉ မၼ်းတေဢမ်ႇမေႃလုၵ်ႉၶိုၼ်ႈယႂ်ႇမႃးၼႆၵေႃႈ မၼ်းဢမ်ႇပဵၼ်လႆႈၼင်ႇၵဝ်ႇဢႃႈ။ ၼႂ်းလူၵ်ႈလေႃးၵလူင်ၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈ မၼ်းပဵၼ်ၼႃႇ။ မၼ်းလီဢိမ်ႇၼႃႇၼၼ်ႉၼႃႇ ၼႂ်းလေႃးၵလူင်ၼႆႉ။ ပေႃးတေဝႃႈၼႆ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉၵႂႃႇပွၵ်ႈဢႃႈ။ မၢင်ပွၵ်ႈ တိုၵ်ႉပဵၼ်ၶုၼ်ႁေႃၶမ်းယူႇလႄႈသင်၊ တိုၵ်ႉပဵၼ်ၼၢင်းႁေႃၶမ်းယူႇလႄႈသင်ၼႆ ယူႇယူႇ ပေႃးမၼ်းတၢႆယဝ်ႉၼႆ မၼ်းသမ်ႉၶိုၼ်းတေမႃးပဵၼ်ၼႂ်းႁေႃၶိုၼ်းၼႃႇ မၼ်းၵေႃႈဢမ်ႇဝႃႈလႆႈၼင်ႇၵဝ်ႇဢႃႈ။ ထုၵ်ႇလီၵႂႃႇပဵၼ်သင်ၵေႃႈ မၼ်းတေၵႂႃႇပဵၼ်ၵႂႃႇဢႃႈ။ မၼ်းလီဢိမ်ႇလီဝိူဝ်ႇလီၸၢၼ်ႈ မွၵ်ႈၶၼ်ၼၼ်ႉၼႃႇ။ မၼ်းဢမ်ႇႁူႉလႆႈ မၼ်းဢမ်ႇလၢမ်းလႆႈၼၼ်ႉၼႃႇ တၢင်းၼႃႈဝႃႈၼၼ်။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ ၶဝ်ႁၼ်မႃးသဵင်ႈသဵင်ႈယဝ်ႉဝႃႈ တိုၼ်းလီလီဢိမ်ႇလီဝိူဝ်ႇလီၸၢၼ်ႈ ၼႂ်းလူၵ်ႈလေႃးၵႃႉလူင် ဢၼ်ၽြႃးပဵၼ်ၸဝ်ႈႁဝ်း လႆႈထူပ်းလႆႈၺႃးမႃး လႆႈသၢင်ႈထႅမ်ပႃႇရမီႇမႃးၼႆႉ လႆႈပဵၼ်ၶုၼ်ႁေႃၶမ်း ဢမ်ႇႁူႉပဵၼ်ၵီႇၽဝၸၢတ်ႈပၢၼ်၊ လႆႈပဵၼ်ပုင်ႇၼႃႉ ဢမ်ႇႁူႉၵီႇၽဝၸၢတ်ႈပၢၼ်၊ လႆႈပဵၼ်ၶုၼ်ၽီၶုၼ်သၢင်ၵေႃႈ ဢမ်ႇႁူႉၵီႇၽဝၸၢတ်ႈပၢၼ်၊ လႆႈပဵၼ်ၶုၼ်ၸၵ်ႉၵဝတ်ႉတိရႃႇၸႃႇ ဢုပ်ႉတင်းသီႇၵုၼ်ၼႆႉၵေႃႈ ယၢမ်ႈပဵၼ်မႃး။ ဢမ်ႇလူဝ်ႇဢဝ်ၵွင်ႈၼၢတ်ႈ ဢမ်ႇလူဝ်ႇဢဝ်ဢႃႇၼႃႇဢမ်ႇၼၢတ်ႈ တဵၵ်းတဵင်ၵၼ် ဢဝ်သိၼ်သီႇလႁႃႈသဵၼ်ႈၵူၺ်း။ ပေႃးၵေႃႉလႂ်မီးသိၼ်ၵေႃႈ ယူႇလႆႈဢႃႈ၊ ၵေႃႉလႂ်ဢမ်ႇမီးသိၼ်ၵေႃႈ ယူႇဢမ်ႇလႆႈ။ တႃႇတေပဵၼ်ၸဝ်ႈပဵၼ်ၶုၼ် တႃႇတေဢွၼ်ႁူဝ်ထူဝ်းၼႃႈပိူၼ်ႈၼၼ်ႉၼႆႉ ပေႃးဢမ်ႇမီးသိၼ်ၼႆႉ ယူႇဢမ်ႇလႆႈဝႃႈ။ ပေႃးၵႃႈပၢၼ် ၶုၼ်ႁေႃၶမ်း ၶုၼ်ၸၵ်ႉၵဝတ်ႉတိရႃႇၸႃႇ ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢမ်ႇလူဝ်ႇလႆႈသေလိူတ်ႈသေၼိူဝ်ႉၵၼ်ၼႃႇ။ ၵေႃႉလႂ်ဢမ်ႇမီးသိၼ်ၵေႃႈ မၼ်းတိုၼ်း ပလၢင်ႇမၼ်းတိုၼ်းႁွၼ်ႉၼၼ်ႉၼႃႇ မၼ်းယူႇဢမ်ႇလႆႈဝႃႈ။ ၵေႃႉလႂ်မီးသိၼ်ၼႆႉ ၸင်ႇတေယူႇလႆႈဝႃႈ။ ဝၢၼ်ႈမိူင်းၼႆႉ မၼ်းၵတ်းယဵၼ်ၼႃႇ။ ၵူၼ်းႁဝ်းၼႆႉ ပေႃးမီးသိၼ်ႁႃႈၵူၺ်းၵေႃႈ ႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆႉ ၵွပ်ႈပိူဝ်ႈဢၼ်မီးဝၢၼ်ႈမီးမိူင်း ၵွပ်ႈပိူဝ်ႈမီးၶွၵ်ႈ ၵွပ်ႈပိူဝ်ႈမီးဢုပတေႇၵူတ်းမၢႆၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းဢမ်ႇၸွမ်းသိၼ်ၼႃႇ ပႃႇၼႃႇတိပႃႇတႃႇၼႃႇ ဢဝ်တူဝ်ၸႂ်ပိူၼ်ႈတၢႆဢႃႈ။ ၵွပ်ႈပိူဝ်ႈမၼ်းဢဝ်တူဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈတၢႆၼႃႇ။ ပေႃးဢမ်ႇဢဝ်ဢုပတေႇ မီးၵူတ်းမၢႆဝၢၼ်ႈမိူင်းၼႆႉၵေႃႈ ၽႂ်ၶႂ်ႈႁႅမ်ၵၼ်ၵေႃႈ ႁႅမ်တိၵ်းတိၵ်း၊ ၽႂ်ၶႂ်ႈၶႃႈၵၼ်ၵေႃႈ ၶႃႈတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်လႆႈၶႃႈလႆႈႁႅမ်ပိူၼ်ႈၼႆႉၵေႃႈ ပိူၼ်ႈတေလႆႈဢဝ်ယႃႉဝႆႉတီႈမတ်ႉတူၵ်းထွင်ႇ ပၼ်တၢမ်ႇ ပၼ်ဢပျတ်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေလႆႈမီးၶွၵ်ႈၶင်ဝႆႉ။ ဢတိၼ်ႇၼႃႇတႃႇၼၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းဢမ်ႇမီးသိၼ်မီးထမ်း၊ ၶႂ်ႈလၵ်ႉၶွင်ၵၼ်ၵေႃႈလၵ်ႉ၊ ၶႂ်ႈၸူၼ်ၶွင်ၵၼ်ၵေႃႈၸူၼ်။ ၵွပ်ႈပိူဝ်ႈမၼ်းမီးၵူၼ်းလၵ်ႉၵူၼ်းၸူၼ်ၼၼ်ႉလႄႈ မၼ်းၸင်ႇတေမီး ဢုပတေႇၵူတ်းမၢႆဝၢၼ်ႈမိူင်း။ ပေႃးၵူၼ်းလၵ်ႉၵူၼ်းၸူၼ် တေလႆႈပၼ်တၢမ်ႇ တေလႆႈဢဝ်ယၢပ်ႇသႂ်ႇၶွၵ်ႈ တေလႆႈမီးၵၢၵ်ႇသေႃးထႅပ်းႁိူၼ်း တေလႆႈမီးၵၢၵ်ႇသေႃးထႅပ်း တိူၵ်ႈငိုၼ်းတိူၵ်ႈၶမ်းႁဝ်းၼႆႉ။ ၵေႃႈလႆႈ ၵႃႇမေႇသုမိတ်ႉသႃႇၸႃႇရႃႇၼႆႉ သမ်ႉၸၢင်ႈယႃႉၵဝ်းၽူဝ်ၵဝ်းမေးၵၼ်။ ပေႃးႁူႉမႃးၼႆႉၵေႃႈ ပိူၼ်ႈမႆၵိၼ်ၵၼ် ထုၵ်ႇလီပဵၼ်ဢမူႉၵေႃႈ မၼ်းပဵၼ်ၵႂႃႇ။ ၵွပ်ႈပိူဝ်ႈၼၼ် မၼ်းတေလႆႈမီးဢုပတေႇ တေလႆႈမီးဝၢၼ်ႈၵဝ်မိူင်းၵဝ်။ ၵေႃႈလႆႈ မုသႃႇဝႃႇတ ဝႃႈလွင်ႈတၢင်းပႅတ်ႉၵၼ် တၢင်းလႅၼ်ၵၼ် ပႅတ်ႉဢိတ်းဢိတ်း ပႅတ်ႉၼမ်ၼမ် ပႅတ်ႉၵေႇၵေႇ ၸိူဝ်းၼႆႉၵေႃႈ ပဵၼ်ဢၼ်ပႅတ်ႉမူတ်းမူတ်း။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢပ်ႈပႅတ်ႉၵၢပ်ႈလႅၼ်ၼႃႇလူး၊ မၼ်းပဵၼ်ၵၢပ်ႈဢွၼ်ႊလၢႆႊၼႃႇၼေႃႈ။ မၢင်ၵေႃႉၼႆႉ သုမ်းဢၼ်ႁူဝ်ပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉၼေႃႈ။ ပိူၼ်ႈပႅတ်ႉပိူၼ်ႈလႅၼ်ၵၼ်ၼၼ်ႉ ႁဝ်းၵေႃႈလႆႈႁၼ် ႁဝ်းၵေႃႈလႆႈထွမ်ႇမႃး ယူႇၸမ်ၸမ်ႁဝ်းၼႆႉၵၼ်ၼႃႇ။ ဢၼ်ၼၼ်ႉၼႃႇ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ ပေႃးလႆႈပႅတ်ႉလႆႈလႅၼ်ၵၼ် ပေႃးထိုင်တီႈလႆႈသူႉလူႉလႆႈသုမ်း တေႃႇထိုင်ပေႃးလႆႈတၢႆယွၼ်ႉမၼ်း။ ၵွပ်ႈပိူဝ်ႈမၼ်းပဵၼ်လွင်ႈဢၼ်သၢင်ႇထုၵ်ႇၼႆလႄႈ ပိူၼ်ႈၸင်ႇတေႁဵတ်းၵူတ်းမၢႆ ဢုပတေႇဝၢၼ်ႈမိူင်းၼႆလႄႈ ပေႃးၵေႃႉလႂ်ႁဵတ်းၽိတ်းၼႆ တေလႆႈပၼ်တၢမ်ႇ။ သုရႃႇမေႇရယမၸ်ႉၸပမႃႇၼႆႉ ဢၼ်လဝ်ႈၼႆႉၵေႃႈ ဢမ်ႇလီၵိၼ်၊ ယႃႈမဝ်းၵမ်ၼႆႉၵေႃႈ ဢမ်ႇလီၵိၼ်၊ ယႃႈမႃႉ ယႃႈမဝ်း ယႃႈဢီး ယႃႈသၢႆႇ ၸိူဝ်းၼႆႉၵေႃႈ ပေႃးၵိၼ်ယဝ်ႉၵေႃႈ ၸွင်ႇဢဝ်ၼႃႇ။ မၼ်းၶႂ်ႈႁဵတ်းသင်ၵေႃႈ ႁဵတ်းဢဝ်ၼႃႇ။ မၢင်ၵေႃႉၶၢင်မေး၊ မၢင်ၵေႃႉသမ်ႉဝႃႈ ပိူၼ်ႈတေမႃးယၢပ်ႇမၼ်းဝႃႈ ပိူၼ်ႈတေမႃးမတ်ႉမၼ်းဝႃႈ၊ မၢင်ၵေႃႉသမ်ႉဝႃႈ မိူၼ်ၼင်ႇႁူႉၼၼ်ႉၼႃႇ မိူၼ်ၼင်ႇဝႃႈၼၼ်ႉၼႃႇ။ ႁဝ်းၵေႃႈလႆႈႁၼ်မႃး တူဝ်ႁဝ်းၵေႃႈ မၢင်ၵေႃႉၵေႃႈ တေလႆႈထူပ်းမႃးၼင်ႇၵဝ်ႇ။ ၸွင်ႇဝႃႈမၼ်းလီ ဢၼ်ႁႃႈပိူင်ႁႃႈၼၼ်ႉ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ မၼ်းယူႇၸွမ်းသိၼ်ၸွမ်းထမ်းလႆႈၼႆ ၸွင်ႇတေဝႃႈ မီးဝၢၼ်ႈၵဝ်မိူင်းၵဝ်ၼၼ်ႉၼႃႇ။ ၵမ်းဝႃႈ မိူင်းထႆးဝႃႈ မိူင်းမၢၼ်ႈဝႃႈ မိူင်းၶႄႇဝႃႈ မိူင်းၵဝ်မိူင်းမၼ်းၼႃႇ တေလႆႈမီးၵဵတ်ႉမီးလၢၼ်ႇၼၼ်ႉၼႃႇ။ ဝၢၼ်ႈၽႂ်မိူင်းမၼ်း ႁိမ်တီႈႁိမ်တၢင်းၵၼ် ႁိမ်ဝၢၼ်ႈႁိမ်မိူင်းၵၼ်။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းယူႇၸွမ်းသိၼ်ၼႃႇ။ ၵူၼ်းႁဝ်းၼႆႉ ပေႃးမၼ်းမီးသိၼ်ၼႆႉ မၼ်းလူဝ်ႇမီးဢႃႈ ဝၢၼ်ႈၵဝ်မိူင်းၵဝ် ၸိူဝ်ႉၶိူဝ်းၵဝ်ဝႃႈ ၵဝ်ပဵၼ်ၶိူဝ်းၶႄႇဝႃႈ မႂ်းပဵၼ်ၶိူဝ်းတႆးဝႃႈ ၵဝ်ပဵၼ်ၶိူဝ်းမၢၼ်ႈဝႃႈ ၵဝ်ပဵၼ်ၶိူဝ်းလွႆဝႃႈ ၵဝ်ပဵၼ်ၶိူဝ်းထႆး ၶိူဝ်းသင်ၼႆႉ မၼ်းလူဝ်ႇမီးဢႃႈၼႃႇ။ ၵွပ်ႈပိူဝ်ႈ ပေႃးၵူၼ်းႁဝ်းယူႇၼႂ်းသိၼ်ၼႆႉ ဝၢၼ်ႈမိူင်းၵေႃႈ မၼ်းလူဝ်ႇမီးဢႃႈ။ ၵၢၵ်ႇသေႃးတႃႇတေထႅပ်းႁိူၼ်းၵေႃႈ ဢမ်ႇလူဝ်ႇဢႃႈဝႃႈ၊ ငိုၼ်းၶမ်းဢၼ်တႃႇတေထႅပ်းဝႆႉၵေႃႈ ဢမ်ႇလူဝ်ႇဢႃႈဝႃႈ။ ၵွပ်ႈပိူဝ်ႈ ၵူၼ်းႁဝ်း ပေႃးမၼ်းလၵ်ႉၵၼ်ၼႆၵေႃႈ ဢမ်ႇႁူႉဝႃႈ မၼ်းတေထႅပ်းႁဵတ်းသင်။ သေႃးၼႆႉ ဢမ်ႇလူဝ်ႇလႆႈ ဢမ်ႇလူဝ်ႇမီးဢႃႈ ဢုပတေႇ ၵူတ်းမၢႆဝၢၼ်ႈမိူင်းၼၼ်ႉ။ ၵွပ်ႈပိူဝ်ႈ ၵူၼ်းႁဝ်းၼႆႉ မၼ်းယူႇၸွမ်းသိၼ်ၸွမ်းထမ်းၼႆလႄႈ ၸင်ႇတေမီးဝၢၼ်ႈၵဝ်မိူင်းၵဝ် မီးႁေႃၵဝ်ႁိူၼ်းၵဝ် မီးတီႈယူႇတၼ်းသဝ်းၶွင်ၵဝ် မၵ်းမၼ်ႈမၢႆဝႆႉဝႃႈ ပဵၼ်ၶွင်ၵဝ်ၼႆၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၸင်ႇတေပဵၼ် ပေႃႇၵိူတ်ႇၶိုၼ်ႈပဵၼ်မႃး။ ၵူၺ်းၵႃႈ ပေႃးၵႃႈပၢၼ် ၶုၼ်ၸၵ်ႉၵဝတ်ႉတိရႃႇၸႃႇမႃးၼႆႉ မၼ်းမီးဢႃႈ ၵၢၵ်ႇသေႃးၵေႃႈမီးဢႃႈ။ မီးႁႆႈ မီးသူၼ် မီးၼႃးၼႆၵေႃႈ ဢမ်ႇလူဝ်ႇၵူဝ်ဢႃႈ၊ ဢမ်ႇလူဝ်ႇၵူဝ်ဝႃႈ ဝူဝ်းတေၶဝ်ႈသူၼ်၊ ဢမ်ႇလူဝ်ႇၵူဝ်ဝႃႈ ပိူၼ်ႈတေမႃးလၵ်ႉမႃးသူၼ်ဢႃႈ။ ၵွပ်ႈပိူဝ်ႈပိူၼ်ႈၵေႃႈ ဢမ်ႇလၵ်ႉၵၼ်၊ ပိူၼ်ႈမီးသိၼ်သီႇလႁႃႈသဵၼ်ႈ။ တႃႇတေဢဝ်တူဝ်ၸႂ်ၵၼ်တၢႆၼၼ်ႉၵေႃႈ ဢမ်ႇမီးဢႃႈ။ မဵဝ်းသတ်ႉတဝႃႇ တင်းမူတ်းတင်းသဵင်ႈၵေႃႈ ဢမ်ႇလႆႈၵူဝ်လႆႈႁႄဢႃႈ။ ၵွပ်ႈပိူဝ်ႈဢမ်ႇၶႃႈဢမ်ႇႁႅမ်ၵၼ်ယဝ်ႉၼႆလႄႈ သတ်းဢၼ်ယူႇၼႂ်းထိူၼ်ႇၼႂ်းပႃႇၵေႃႈ မိူၼ်ၼင်ႇယူႇၼႂ်းႁိူၼ်းဢႃႈ။ ႁဝ်းၶဝ်ႈၼႂ်းထိူၼ်ႇၼႂ်းပႃႇၵေႃႈ ဢမ်ႇမီးၽေးမီးၽႆး၊ ဢၼ်ၶဝ်ႈမႃးၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ ဢမ်ႇမီးၽေးမီးၽႆးဢႃႈ။ မၼ်းၵေႃႈၵတ်းယဵၼ်ၵႂႃႇသဵင်ႈသဵင်ႈဢႃႈ တူဝ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ယူႇလူၺ်ႈလွင်ႈတၢင်းဢၼ်ဢမ်ႇၼိပ်ႉၸၵ်ႉ ဢမ်ႇဢဝ်ဢသၢၵ်ႈသၢႆၸႂ်ၵၼ်တၢႆၼႆႉ ယဝ်ႉၵေႃႈ ဢမ်ႇလၵ်ႉဢဝ်ၶူဝ်းၶွင်ၵၼ်ဢႃႈ။ ဢမ်ႇလူဝ်ႇမီးဢႃႈ ၵၢၵ်ႇသေႃး တႃႇတေထႅပ်း တႃႇတေထိင်း တႃႇတေဢဝ်ၽၢၵ်ႇဝႆႉ တၢင်းၼႆႉတၢင်းၼႃႈၵေႃႈ ဢမ်ႇလူဝ်ႇမီးဢႃႈ။ ၵွပ်ႈပိူဝ်ႈၵူၼ်းႁဝ်းယူႇၼႂ်းသိၼ်ၼၼ်ႉၼႃႇ။ ၵႃႇမေႇသု မိတ်ႉသႃႇၸႃႇရႃႇၼႆႉ ၽူဝ်ႁဝ်းၶႂ်ႈႁၢင်ႈလီၵိုဝ်းၵေႃႈယဝ်ႉ ၽူဝ်ပိူၼ်ႈၶႂ်ႈႁၢင်ႈလီၵေႃႈ ႁဝ်းဢမ်ႇၶွႆဢႃႈ၊ မေးပိူၼ်ႈၶႂ်ႈႁၢင်ႈလီၵေႃႈ ႁဝ်းဢမ်ႇၶွႆဢႃႈ။ ႁဝ်းၵေႃႈပေႃးၸႂ်မိူၼ်ၼင်ႇႁဝ်းမီးၼၼ်ႉၼႃႇ၊ မီးၵႂၢမ်းၶွႆၶႂ်ႈလႆႈၶႂ်ႈပဵၼ်ၶွင်ပိူၼ်ႈ။ ၵွပ်ႈပိူဝ်ႈသိၼ်ၼႆႉ ဢယေးယႂ်ႇလမ်ႇလွင်ႈလိူဝ်သေ ၵူႈၸိူဝ်ႉၵူႈလွင်ႈ။ ပိူၼ်ႈႁၢင်ႈလီၵေႃႈလွင်ႈပိူၼ်ႈ၊ ပိူၼ်ႈႁၢင်ႈၸႃႉၵေႃႈလွင်ႈပိူၼ်ႈ၊ ၵၢမ်ႇၽႂ်ၵၢမ်ႇမၼ်း။ မၼ်းမီးဢႃႈ လွင်ႈတၢင်းၶွႆၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းယူႇၸွမ်းသိၼ်ၸွမ်းထမ်းၼၼ်ႉၼႃႇ။ ၵေႃႈၼႂ်းမုသႃႇဝႃႇတ လွင်ႈတၢင်းပႅတ်ႉတၢင်းလႅၼ်ၼႆႉ ဢိတ်းဢွၼ်ႇဢီႈၼိုင်ႈၵူၺ်းၵေႃႈ ဢမ်ႇပႅတ်ႉဢႃႈ။ တေႃႈၼင်ႇလုၵ်ႈဢွၼ်ႇၶဝ်ၵေႃႈ ယင်းဢမ်ႇပႅတ်ႉဝႃႈ။ မိူဝ်ႈလဵဝ်ၼႆႉ တင်ႈတႄႇလဵၵ်ႉလဵၵ်ႉ ႁဝ်းပေႃးမေႃပႅတ်ႉယဝ်ႉၼႃႇ၊ ႁဝ်းသွၼ်လုၵ်ႈဢွၼ်ႇပႅတ်ႉယဝ်ႉလူး။ ပေႃးလုၵ်ႈဢွၼ်ႇႁဝ်းၶႂ်ႈလႆႈ ၶႂ်ႈၵိၼ်ဢၼ်ၼႆႉ မၼ်းဢမ်ႇမီးၼႃႇ၊ တီႈတႄႉမီးယူႇ ႁဝ်းဢမ်ႇပၼ်ၼၼ်ႉၼႃႇ။ ႁဝ်းပေႃးမေႃပႅတ်ႉမေႃလႅၼ်ၼၼ်ႉၼႃႇ၊ ပေႃးၶဝ်ဢမ်ႇၼွၼ်းၼႆႉ ပေႃးၶဝ် ၽီၵေႃႉၼႆႉမႃးၼႆႉ မၢင်ပွၵ်ႈႁဝ်းဢဝ်ဝုၼ်ၸဝ်ႈယွၵ်ႇၼၼ်ႉၼႃႇ၊ ဝုၼ်ၸဝ်ႈမႃးၼႆႉ ဢမ်ႇၵူဝ်ၼႃႇ။ ဢဝ်ဝုၼ်ၸဝ်ႈ ဢဝ်ၸဝ်ႈၶဝ်ယွၵ်ႇၼၼ်ႉၼႃႇ။ မၼ်းပေႃးပႅတ်ႉတင်ႈတႄႇလဵၵ်ႉလဵၵ်ႉဢေႃႈၼႃႇ။ ၵူၺ်းၵႃႈ ပေႃးၵႃႈပၢၼ်ၽွင်းယၢမ်း မိူဝ်ႈၶုၼ်ႁေႃၶမ်း ၸၵ်ႉၵဝတ်ႉတိရႃႇၸႃႇ ပွင်ၵိူတ်ႇၶိုၼ်ႈပဵၼ်မႃးၼႆႉ တေႃႈၼင်ႇလုၵ်ႈဢွၼ်ႇၵေႃႈ ၶဝ်ဢမ်ႇပႅတ်ႉဝႃႈ။ ပေႃႈမႄႈၼၼ်ႉၵေႃႈ ဢမ်ႇပႅတ်ႉဝႃႈ၊ ဝႃႈသိုဝ်ႈသိုဝ်ႈ ဝႃႈယူဝ်းယူဝ်း တိုၼ်းဢမ်ႇပႅတ်ႉဝႃႈ။ လုၵ်ႈဢွၼ်ႇၶႂ်ႈႁွင်ႉၶႂ်ႈႁႆႈ ၶႂ်ႈသင်ၵေႃႈ ၶဝ်တေဢဝ်လွင်ႈတၢင်းပႅတ်ႉတၢင်းလႅၼ် ဢၼ်တီႈမၼ်းဢမ်ႇမီးၼမ်ႉမီးတူဝ်ၼႆႉ မႃးလၢတ်ႈလၢတ်ႈဝႃႈ။ သုရႃႇ မေႇရယ မၸ်ႉၸပမႃႇ လွင်ႈၵိၼ်ယဝ်ႉ ႁဵတ်းႁႂ်ႈႁဝ်းမဝ်း ႁဵတ်းႁႂ်ႈႁဝ်းဝႃႈ ႁဵတ်းႁႂ်ႈႁဝ်းယွင်ႇ ႁဵတ်းႁႂ်ႈႁဝ်းလိုမ်းတူဝ် ႁဵတ်းႁႂ်ႈႁဝ်းၸွင်ႇ ၸိူဝ်းၼၼ်ႉၵေႃႈ ပိူၼ်ႈဢမ်ႇမီး ပိူၼ်ႈဢမ်ႇၶၢႆ ၶၢႆၵေႃႈဢမ်ႇၶၢႆ ၵိၼ်ၵေႃႈဢမ်ႇၵိၼ် ၵႃႉၵေႃႈဢမ်ႇၵႃႉ သိုဝ်ႉၵေႃႈဢမ်ႇသိုဝ်ႉၼၼ်ႉၼႃႇ။ မၼ်းတေၵတ်းယဵၼ်မွၵ်ႈၵႃႈႁိုဝ်လႃႇ ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းလူၵ်ႈလေႃးၵလူင်ၼႆႉ ပေႃးမၼ်းမီးမွၵ်ႈၵႃႈၼၼ်ႉၵူၺ်းၵေႃႈ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈႁဵတ်းမႃးယဝ်ႉဝႃႈ။ ႁဵတ်းမႃးပေႃးသုတ်းပေႃးတိူၵ်ႈယဝ်ႉဝႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ မၼ်းပူၼ်ႉလႆႈတုၵ်ႉၶလႆႈတႄႉတႄႉ။ ၵွပ်ႈပိူဝ်ႈမၼ်းပဵၼ်ပဵဝ်ႇၼႂ်းလူၵ်ႈလေႃးၵၵူၺ်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးယဝ်ႉၵေႃႈ မၼ်းမိူၼ်ၼင်ႇ ၸိူဝ်ႉၽၼ်းတီႈမၼ်းၵဵပ်းသိမ်းဝႆႉလႄႈ မၼ်းပႆႇဝၢၼ်ႇတိူဝ်ႉၵူၺ်း။ ပေႃးမၼ်းပႆႇၽဝ်ၸိူဝ်ႉၽၼ်းၵိလေႇသႃႇပႅတ်ႈလႆႈၼၼ်ႉၼႆႉ မၼ်းၶႂ်ႈၸပ်းၵေႃႈ မၼ်းတေၸပ်းဢဝ်တိၵ်းတိၵ်းဢႃႈ။ ပေႃးဢဝ်ဝၢၼ်ႇလူင်းလိၼ်ယဝ်ႉ ပေႃးၼမ်ႉယမ်းယဝ်ႉၼႆၵေႃႈ မၼ်းၵေႃႈလုၵ်ႉပဵၼ်တူၼ်ႈပဵၼ်ၽိူဝ်ပဵၼ်ဝႆမႃး။ ၵွပ်ႈပိူဝ်ႈၼၼ်ၼႃႇ မၼ်းၶႂ်ႈႁဵတ်းသင်ၵေႃႈႁဵတ်းဢႃႈ။ ပေႃးၼႂ်းလေႃးၵလူင်ၼႆႉ မၼ်းတိုၼ်းတေလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ၊ ၵဝ်ပဵၼ်ၽူဝ်မႂ်း မႂ်းပဵၼ်ၽူဝ်ၵဝ်၊ ၵဝ်ပဵၼ်မေးမႂ်း မႂ်းပဵၼ်မေးၵဝ်၊ ၵဝ်ပဵၼ်လုၵ်ႈမႂ်း မႂ်းပဵၼ်လုၵ်ႈၵဝ်၊ ၵဝ်ပဵၼ်ပေႃႈမႂ်း မႂ်းပဵၼ်ပေႃႈၵဝ်၊ ၵဝ်ပဵၼ်မႄႈမႂ်း မႂ်းပဵၼ်မႄႈၵဝ်၊ ၵဝ်ပဵၼ်ပီႈမႂ်း မႂ်းပဵၼ်ပီႈၵဝ်၊ ပဵၼ်ၵၼ်ၵႂႃႇတိၵ်းတိၵ်းဝႃႈ။ ဢမ်ႇၸႂ်ႈဝႃႈ ဢေႃႈ မၼ်းပဵၼ်ပီႈပဵၼ်ၼွင်ႉႁဝ်းလူး၊ မၼ်းပဵၼ်ၸိူဝ်ႉပဵၼ်ၶိူဝ်းႁဝ်းလူး၊ မၼ်းပဵၼ်ပေႃႈပဵၼ်မႄႈႁဝ်းလူး၊ မၼ်းၵပ်းၵၢႆႇသင် ၶႂ်ႈပဵၼ်သင်ၵေႃႈ တိူင်းမၼ်းလႃႈ။ ဢမ်ႇၸႂ်ႈၼင်ႇၵဝ်ႇဢၼ်ၼၼ်ႉ။ ပေႃးဝူၼ်ႉၵႂႃႇဝူၼ်ႉမႃး ပေႃးႁဝ်းမီးၺၢၼ်ႇသပ်ႉပၺ်ႇၺုၼႆၼႆႉ ယႃႇပေဝႃႈႁင်တိူဝ်ႉ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ဢၼ်ႁဝ်းဢမ်ႇယၢမ်ႈပဵၼ်ပေႃႈပဵၼ်မႄႈ ဢၼ်ႁဝ်းဢမ်ႇယၢမ်ႈပဵၼ်ၽူဝ်ပဵၼ်မေး ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ တိုၼ်းဢမ်ႇမီးဝႃႈ။ ဢၼ်ႁဝ်းဢမ်ႇယၢမ်ႈပဵၼ်လုၵ်ႈပဵၼ်ပေႃႈပဵၼ်မႄႈၵၼ်ၼႆႉ တူၺ်းလူး ဝူၼ်ႉတူၺ်းလီလီလူး။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဢဝ်လွင်ႈတၢင်းသၢႆလိူတ်ႈၸိူဝ်ႉၶိူဝ်းဝႃႈၼႆတႄႉၵေႃႈ ၸၢတ်ႈလႂ်ၸၢတ်ႈၼၼ်ႉတႄႉၵေႃႈၸႂ်ႈယူႇ၊ ၵူၺ်းၵႃႈ တၢင်းလင်မႃးၼႆႉ မၼ်းတေပဵၼ်မွၵ်ႈၵႃႈႁိုဝ်လႃႇ မၼ်းဢမ်ႇၸၢင်ႈဝႃႈၼၼ်။ မၼ်းလီၵူဝ်တၢၼ်ႇၼၼ်ႉၼႃႇ ၸင်ႇဝႃႈ ပေႃးတေဢဝ်ၼႂ်းလူၵ်ႈလေႃးၵဝႃႈၼႆႉ မၼ်းဢမ်ႇမီးမိူဝ်ႈဢိမ်ႇမိူဝ်ႈတိူၵ်ႈသေပွၵ်ႈ။ မဵဝ်းၶုၼ်မိူင်းဢၼ်မႃးၼႆႉ ၼိုင်ႈ ၶႂ်ႈမီးဢႃႇၼႃႇဢမ်ႇၼၢတ်ႈဝႃႈ။ သွင်မႃးၼႆႉ ပေႃးမီးဢႃႇၼႃႇဢမ်ႇၼၢတ်ႈယဝ်ႉ ၶႂ်ႈမီးငိုၼ်းၶမ်းဝႃႈ။ ပေႃးမီးငိုၼ်းၶမ်းယဝ်ႉၼႆႉ ၶႂ်ႈမီးပိၺ်ႇၺႃႇတၢင်းႁူႉဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၶုၼ်တီႈဢၼ်မီးဢႃႇၼႃႇဢမ်ႇၼၢတ်ႈၼၼ်ႉၼႆႉ ပေႃးၶဝ်မီးငိုၼ်းမီးၶမ်းယဝ်ႉၼႆႉၵေႃႈ ဢၼ်ၸႃႉပဵၼ်ၶိူဝ်းၶဝ် ၸိူဝ်ႉၶဝ် လုၵ်ႈလၢင်းၶဝ်ၼၼ်ႉ ၶဝ်သူင်ႇႁဵၼ်းလိၵ်ႈႁဵၼ်းလၢႆး တီႈလႂ်ၵတ်ႉၶႅၼ်ႇ တီႈလႂ်မေႃႁဵၼ်း တီႈလႂ်ဢၼ်မေႃသင်ႇမေႃသွၼ်ၵတ်ႉ ၶဝ်ၵေႃႈသူင်ႇလုၵ်ႈသူင်ႇလၢၼ်ၶဝ်ၵႂႃႇႁႂ်ႈႁဵၼ်းလိၵ်ႈႁဵၼ်းလၢႆး။ ယဝ်ႉၵေႃႈ မၼ်ႈၸႂ်ၼႂ်းတပ်ႉသိုၵ်းၸဝ်ႈၵဝ်ႇဝႃႈ။ ၼင်ႇႁိုဝ်တပ်ႉသိုၵ်းၸဝ်ႈၵဝ်ႇၼႆႉ တေၵႅၼ်ႇၶႅင် တေမီးႁႅင်းၼၼ်ႉၼႃႇ လူဝ်ႇၵဵပ်းဢဝ်တိၵ်းတိၵ်းၵၼ်ၼႃႇ သိုၵ်းၵေႃႈ။ တၢင်းၼႆႉ ႁႃႈမႃးၼႆႉ ၼင်ႇႁိုဝ်လႄႈ ၽႅၼ်ႇလိၼ်မိူင်းၼႆႉ တေၵႂၢင်ႈၼႆႉ ၶႂၢၵ်ႈဢွၵ်ႇတိၵ်းတိၵ်းဝႃႈ။ ဢၼ်ဝႃႈပေႃးၼႆႉ ဢမ်ႇမီးဝႃႈ ၶုၼ်မိူင်းၼႆႉ ပိူၼ်ႈတေပၼ်မိူင်းႁဝ်းဝႃႈ။ ပိူၼ်ႈတေပၼ်မိူင်းႁဝ်းပွတ်းၼိုင်ႈဝႃႈ၊ မိူင်းတႆးဢဝ်ၵႂႃႇတၢင်းၼႆႉလႄႈ၊ မိူင်းမၢၼ်ႈယူႇတၢင်းၼႆႉလႄႈ၊ မိူင်းၼႆႉမၼ်းဢမ်ႇမီးဝႃႈ ဢမ်ႇပဵၼ်လႆႈဝႃႈ၊ ၸီႇဝီႇၵႂႃႇယုမ်ႇဝႃႈ ပိူၼ်ႈတေၸႅၵ်ႇၽႄပၼ်ႁဝ်းၼၼ်ႉ။ ဝႃႈၼႂ်းမိူင်းမိူင်းလႂ် ၼႂ်းလူၵ်ႈၵမ်ႇၽႃႇၼႆႉ ဢၼ်ဝႃႈတေမႃးၸႅၵ်ႇဝၢၼ်ႈမိူင်းပၼ်ၵၼ်ၼႆႉ ဢမ်ႇပဵၼ်လႆႈ ဢမ်ႇမီးလႆႈဝႃႈ၊ ယင်းၶႂ်ႈလႆႈၵွၼ်ႇဝႃႈ။ မိူၼ်ၼင်ႇ ဢႃႇၼႃႇဢမ်ႇၼၢတ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ တၢင်းဢွၵ်ႇလႄႈသင် တၢင်းတူၵ်းလႄႈသင်၊ မိူၼ်ၼင်ႇတၢင်းတူၵ်းၵေႃႈ မၼ်းၶႂ်ႈဢုပ်ႉတင်းသဵင်ႈဢႃႈ ၼႂ်းလူၵ်ႈၵုၼ်ၼႆႉၼႆႉ၊ မိူၼ်ၼင်ႇတၢင်းဢွၵ်ႇၼႆႉၵေႃႈ မၼ်းၵေႃႈၶႂ်ႈဢုပ်ႉတင်းသဵင်ႈဢႃႈ ၼႂ်းလူၵ်ႈၵုၼ်ၼႆႉၼႆႉ။ တေႃႈၼင်ႇၼႂ်းလူၵ်ႈၼႆႉ ပိူၼ်ႈပေႃးႁိမ်ၵၼ်ၵႂႃႇ ၵူႈၽၢႆႇၵူႈပၢႆးဢႃႈ၊ တေႃႈၼင်ႇၵႃးၼႆႉ ႁိမ်ပႃးၼႂ်းလိူၼ်ၼႂ်းလၢဝ်ပုၼ်ႉဢႃႈ၊ ႁိမ်ပႃးၵၢင်ဝၼ်းပုၼ်ႉဢႃႈ၊ ပေႃးမၼ်းႁိမ်လႆႈ ပေႃးၶႂ်ႈလႆႈၼႆႉ ၶဝ်ၵႂႃႇမၵ်းမၼ်ႈဝႆႉ တီႈၽႂ်တီႈမၼ်းၼႃႇဝႃႈ၊ ႁိမ်ၵၼ်တေႃႇထိုင်လိူၼ်ထိုင်လၢဝ်ဢႃႈ။ ပေႃးတေဝႃႈ ႁဝ်းယင်းပႆႇလႆႈႁၢင်ႈတိူဝ်ႉ ပႆႇမီးတီႈလႂ်တိူဝ်ႉ၊ ပေႃးတေဝႃႈတႄႉတႄႉၵေႃႈ ၵူၺ်းၵႃႈ ၼၼ်ႉၼႆႉ မၼ်းပဵၼ်ပိူင်လူင်ၼႆႉၵေႃႈ ပိူဝ်ႈၵၢၼ်တြႃး ဢၼ်ဝႃႈၼႆႉၵေႃႈ ႁဝ်းလူဝ်ႇမေႃၽိုၵ်းဝႆႉဝၢင်းၸႂ်ဝႆႉၼင်ႇၵဝ်ႇ၊ ႁဝ်းတေဢမ်ႇဢဝ်ဢႃႈ၊ ၸိူဝ်ႉၶိူဝ်းၵေႃႈ ႁဝ်းတေဢမ်ႇႁဵတ်းဢႃႈ၊ ၸိူင်ႉၼၼ်တႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ဢၼ်လႂ်ဢၼ်ၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် မိူၼ်ၼင်ႇႁဝ်းႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈၼိုင်ႈ ႁဝ်းလူဝ်ႇၵတ်းယဵၼ်ဢွၼ်တၢင်း၊ ႁဝ်းလူဝ်ႇတိုၵ်းတွၼ်းၼႂ်းႁူဝ်ၸႂ်ႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးတေဝႃႈ ပိူၼ်ႈဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉ ဢမ်ႇယၢမ်ႈပဵၼ်ၸိူဝ်ႉပဵၼ်ၶိူဝ်းႁဝ်းၼႆၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ ဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉၵၼ်မႃးၼႆႉ ဢမ်ႇမီးဝႃႈ။ ၶဝ်ၵေႃႈ မၢင်ပွၵ်ႈၵေႃႈ ႁဝ်းၵေႃႈၵိၼ်ၶဝ်ဝႃႈ၊ မၢင်ပွၵ်ႈၶဝ်ၵေႃႈၵိၼ်ႁဝ်းဝႃႈ။ မၢင်ပွၵ်ႈ ဢမ်ႇသင်ႇထုၵ်ႇႁဝ်းသမ်ႉ ၵႂႃႇတၢႆပဵၼ်ပႃၼႆႉ ၵႂႃႇတၢႆပဵၼ်မဵဝ်းဢၼ်ပိူၼ်ႈၵိၼ်ၸိူဝ်းၼၼ်ႉ၊ ႁဝ်းၵႂႃႇတၢႆပဵၼ်ဝူဝ်းပဵၼ်ၵႂၢႆးၼႆႉ တၢႆပဵၼ်မူပဵၼ်ပဵတ်းပဵၼ်ၵႆႇၼႆႉ ၸိူဝ်းၼၼ်ႉ။ ဢမ်ႇသင်ႇထုၵ်ႇ ဢၼ်ပဵၼ်ပီႈပဵၼ်ၼွင်ႉႁဝ်းသမ်ႉ ၸၢင်ႈၵိၼ်ယႃႈႁဝ်းၼင်ႇၵဝ်ႇဝႃႈ။ ဢၼ်ၶဝ်ယၢမ်ႈပဵၼ်ပီႈပဵၼ်ၼွင်ႉႁဝ်းၼႆႉ သမ်ႉၶဝ်ၵႂႃႇပဵၼ်ၵႆႇလႄႈသင် ၵႂႃႇပဵၼ်ပႃလႄႈသင် ၵႂႃႇပဵၼ်မူပဵၼ်ဝူဝ်းပဵၼ်ၵႂၢႆးၼၼ်ႉလႄႈသင်ၼႆၵေႃႈ ႁဝ်းယင်းၸၢင်ႈၵိၼ်တိူဝ်ႉၺႃးၶဝ်ၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဢဝ်ၼႂ်းလူၵ်ႈလေႃးၵဝႃႈၼႆ ၵွပ်ႈပိူဝ်ႈဢရိယႃႇၶဝ် ၸဝ်ႈရႁၢၼ်းတႃႇၶဝ်ၼႆႉ ၵွပ်ႈပိူဝ်ႈဢမ်ႇၶႂ်ႈၵိူတ်ႇယဝ်ႉဝႃႈ မၼ်းတုၵ်ႉၶ ပေႃးတၢၼ်ႇၼႆႉ ပဵၼ်ပီႈပဵၼ်ၼွင်ႉၵၼ်ၵေႃႈ ယင်းတေလႆႈၵိၼ်ၵၼ်ယူႇ၊ ယၢမ်ႈပဵၼ်ၽူဝ်ပဵၼ်မေးမႃးၵေႃႈ ယင်းတေလႆႈၵိၼ်ၵၼ်ယူႇ။ ယၢမ်ႈပဵၼ်ပီႈပဵၼ်ၼွင်ႉၵၼ် ယၢမ်ႈပဵၼ်လုၵ်ႈပဵၼ်လၢင်းၵၼ်မႃးၵေႃႈ သမ်ႉတေလႆႈၵိၼ်ၵၼ်ယူႇၼႆႉ မၼ်းပႄႉလီၵူဝ်ၼႆႉ။ ၵွပ်ႈပိူဝ်ႈသင်လႄႈ ဢဝ်ဢၵျွင်းမၼ်းလႃႇ ဢဝ်ၼႂ်းမိူင်းသႃႇဝတ်ႉထိ မိူဝ်ႈၵူႈပွၵ်ႈပွၵ်ႈၼၼ်ႉ ၶဝ်မီးၵၼ်ယူႇ တင်းမူတ်းတင်းသဵင်ႈ မီးယူႇႁႃႈၵေႃႉပီႈၼွင်ႉဝႃႈ။ ၶဝ်ပဵၼ်ၸၢဝ်းၼႃးဝႃႈ ပဵၼ်ၵူၼ်းႁဵတ်းႁႆႈႁဵတ်းၼႃး။ ၵွပ်ႈပိူဝ်ႈၵူၼ်းႁဵတ်းႁႆႈႁဵတ်းၼႃးၼႆႉ ၶဝ်မီးၵူၼ်းၸၢႆးသၢမ်ၵေႃႉဝႃႈ၊ မီးၼွင်ႉယိင်းယူႇသွင်ၵေႃႉဝႃႈ၊ တင်းသဵင်ႈမီးႁႃႈၵေႃႉဝႃႈ။ ၵမ်းၼႆႉ ပေႃးပဵၼ်ၼၼ် ၶဝ်ၵေႃႈဢွၼ်ၵၼ်ႁဵတ်းႁႆႈႁဵတ်းၼႃး ႁဵတ်းသူၼ်ၼၼ်ႉ။ ၵမ်းၼႆႉ ၵေႃႉၼိုင်ႈသမ်ႉ မႃးပဵၼ်ၸဝ်ႈရႁၢၼ်းၼႆႉ မႃးၵျၢင်ႉတိုဝ်းၵမ်တြႃး ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း။ ၵေႃႉဢၼ်ပဵၼ်ပီႈၼၼ်ႉၼႆႉ သမ်ႉယူႇၼႃႈႁေႃတေႃႇႁိူၼ်းၼႆႉလႄႈ ႁဵတ်းႁဵတ်းသၢင်ႈသၢင်ႈၵႂႃႇ။ ၵမ်းၼႆႉ ၶဝ်သၢမ်ၵေႃႉပီႈၼွင်ႉၼႆႉ သမ်ႉတၢႆဝႃႈ။ ပေႃးတၢႆၵႂႃႇၼႆႉ ၵေႃႉၼိုင်ႈသမ်ႉၵႂႃႇပဵၼ်ငူးဝႃႈ၊ ၵေႃႉၼိုင်ႈသမ်ႉၵႂႃႇပဵၼ်ၼူၵ်ႉဝႃႈ၊ ၵေႃႉၼိုင်ႈသမ်ႉၵႂႃႇပဵၼ်မူ ပၼ်ယူႇၸွမ်းၼႃးၼၼ်ႉဝႃႈ။ မၢင်တီႈၵေႃႈသမ်ႉဝႃႈ ပဵၼ်ငူး ပဵၼ်မူ ယဝ်ႉၵေႃႈ ပဵၼ်ၼူၵ်ႉၵေႃႈဝႃႈ။ ဢၼ်ၼႆႉ မၼ်းၵေႃႈၵႂႃႇပႂ်ႉလႄႈ ၵႂႃႇၵႅတ်ႇၶႄယူႇၸွမ်းၼႃးမၼ်းၼၼ်ႉၼႃႇ၊ ၵွပ်ႈပိူဝ်ႈၸႂ်တိတ်းၼႃးမၼ်းၼၼ်ႉၼႃႇ။ မိူဝ်ႈမၼ်းတေတၢႆၼၼ်ႉ ဢေႃႈ ၼႃးၵေႃႈပႆႇယဝ်ႉ၊ ၵေႃႉၼိုင်ႈၵေႃႈဝႃႈ ဝူၼ်ႉၸိူင်ႉၼၼ်ယဝ်ႉၼႆ။ ၵွပ်ႈပိူဝ်ႈမၼ်းၶၢင်ၼႃးမၼ်းၼႃႇဝႃႈ ထႅင်ႈၵေႃႉၼိုင်ႈၼၼ်ႉ။ ၵွပ်ႈပိူဝ်ႈ ပေႃးဝႃႈမၼ်းမီးမႅင်းသင်ၵႂႃႇႁႃၵိၼ်ႁႃသင်ၼႆၵေႃႈ မၼ်းၵေႃႈဢဝ်ယႃႈၵႂႃႇႁူတ်းဢေႃႈ မၼ်းၵႂႃႇၶၢင်ၼၼ်ႉၼႃႇ။ ၵူဝ်ပိူၼ်ႈမႃး ၵူဝ်သတ်ႉတဝႃႇတင်းမူတ်းတင်းသဵင်ႈၼႆႉ မႃးယႃႉၵဝ်းသူၼ် ယႃႉၵဝ်းၶဝ်ႈမၼ်းၼၼ်ႉၼႃႇ။ မၼ်းၵေႃႈတေၶႂ်ႈႁၢႆႉၽွင်ႈၵႂႃႇ ပေႃးတၢႆသမ်ႉၵႂႃႇပဵၼ်ငူးဢႃႈၼႃႇ။ ပဵၼ်ငူးလႄႈ ယူႇၸွမ်းတူင်ႈၼႃးၼၼ်ႉ။ ၵမ်းၼႆႉ ထႅင်ႈၵေႃႉၼိုင်ႈၼႆႉ ပေႃးတၢႆၵႂႃႇ သမ်ႉၵႂႃႇပဵၼ်ၼူၵ်ႉဝႃႈ။ ဢၼ်ၼႆႉၵေႃႈ မၼ်းသမ်ႉတေယၢမ်ႈလိုပ်ႈၼူၵ်ႉၵႃႈႁဝ်းဝႃႈ။ ပေႃးၼူၵ်ႉႁႃမႃးၵိၼ်ၶဝ်ႈၼႆၵေႃႈ ၶဝ်တေလိုပ်ႈၼၼ်ႉၼႃႇ ၵႂႃႇပႂ်ႉၼႃးလႄႈ လိုပ်ႈၼၼ်ႉၼႃႇ။ ႁွင်ႉသႂ်ႇႁိူတ်းသႂ်ႇၼႆႉ မိူဝ်ႈလဵဝ်ၼႆႉ ၶဝ်ႁဵတ်းႁၢင်ႈဢတူႉလႄႈ ႁဵတ်းသႂ်ႇလူး ႁဵတ်းသဵင်ၼႆႉ ၸိူင်ႉၼႆ။ ပေႃးဝႃႈၼူၵ်ႉႁႃတေဝိၼ်မႃးၵိၼ်ၶဝ်ႈၼႆၵေႃႈ သမ်ႉလိုပ်ႈၼၼ်ႉၼႃႇ။ ၵွပ်ႈပိူဝ်ႈဢယုင်ႇမၼ်းပဵၼ်ၸိူင်ႉၼၼ်ၼႆႉ ၵႂႃႇတၢႆပဵၼ်ၼူၵ်ႉဝႃႈၼၼ်။ ပဵၼ်ၼူၵ်ႉၼႆႉ ၵႂႃႇပႂ်ႉၼႃးမၼ်းဝႃႈ။ ဝိၼ်ပႂ်ႉၼႃးၼၼ်ႉၼႃႇၼေႃႈ၊ ၵူဝ်တၢင်ႇၸိူဝ်ႉတၢင်ႇမဵဝ်းမႃးၵိၼ်ၶဝ်ႈမၼ်းၼၼ်ႉၼႃႇ။ ၵမ်းၼႆႉ ထႅင်ႈၵေႃႉၼိုင်ႈ ပေႃးတၢႆၵႂႃႇ သမ်ႉၵႂႃႇပဵၼ်မူဢႃႈ။ ယူႇၸွမ်းၼႃးၼၼ်ႉၼႃႇ ႁႃၵိၼ်ႁွႆၵိၼ်သင်ၼၼ်ႉၼႃႇ။ ၼႆႉၵေႃႈ တေၶႂ်ႈမီးယူႇၼေႃႈ။ ၸိူဝ်းၼႆႉ ၵူၼ်းႁဵတ်းၼႃးၼႆႉ မၢင်ပွၵ်ႈၼႆႉ ၵႂႃႇႁႃႁွႆၼႂ်းၼႃးလူး၊ ၵႂႃႇႁႃၵဵပ်းႁွႆၵဵပ်းပႃ ၸိူဝ်းၼႆႉၼၼ်ႉၼႃႇ။ မူၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ၊ ၶွင်မိူဝ်ႈမၼ်းပဵၼ်ၵူၼ်းၼႆႉ မၼ်းယၢမ်ႈၼႃႇၼေႃႈ၊ မၼ်းၵႂႃႇႁႃယူႇၸွမ်းထဵင်ၼႃး ႁႃၸွမ်းႁႆႈၸွမ်းသူၼ်ၸွမ်းၼႃးယဝ်ႉၼႆၵေႃႈ ပေႃးႁၼ်ႁွႆ ဢဝ်ၵဵပ်းဢဝ်မႃး မႃးၵိၼ်ႁွႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈလႄႈ မၼ်းသမ်ႉတၢႆၵႂႃႇပဵၼ်မူ ၵႂႃႇႁႃၵဵပ်းၵိၼ်ႁွႆ ၵဵပ်းၵိၼ်ဢၼ်ၸွမ်း ယူႇၸွမ်းၽင်ႇၸိူဝ်းၼၼ်ႉ၊ ယူႇဢၼ်ၸွမ်းႁိမ်း ဢၼ်မၼ်းမႃးႁႃၶူပ်းၵိၼ်ၶဝ်ႈၸိူဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇၶူပ်းၵိၼ်ၶဝ်ႈၼၼ်ႉၼႆၵေႃႈ မူတူဝ်ၼႆႉၵေႃႈ မၼ်းၵေႃႈႁႃ ဢၼ်ၸႃႉပဵၼ်ပႃလႄႈသင် ဢၼ်ၸႃႉပဵၼ်ႁွႆလႄႈသင် ဢၼ်ၸႃႉပဵၼ်ၵူပ်းပဵၼ်ၶဵတ်ႇၼၼ်ႉလႄႈသင် ၸိူဝ်းၼႆႉၵေႃႈ မၼ်းၵေႃႈႁႃၵိၼ်ၵႂႃႇမူတ်းမူတ်းဢႃႈၼႃႇ။ ၵမ်းၼႆႉ ပေႃးဝၼ်းၼိုင်ႈမႃးၼႆၼႆႉ ၵမ်းၼႆႉ ပေႃးၶဝ်ႁၼ် ၵမ်းၼႆႉ ၼူၵ်ႉၼႆႉသမ်ႉယူႇလိုမ်းတူဝ်လႄႈ မၼ်းၵေႃႈသမ်ႉတေဢမ်ႇတၼ်းဝိၼ်ၵႂႃႇ မၼ်းၵေႃႈယူႇလိုမ်းတူဝ်လိုမ်းႁၢင်ႈမၼ်းၼႆလႄႈ ၵမ်းၼႆႉ ငူးၼႆႉယူႇယူႇလႄႈ မႃးၵိၼ်ပႅတ်ႈဝႃႈ ၼူၵ်ႉတူဝ်ၼၼ်ႉ။ ပေႃးဝႃႈမႃးၵိၼ်ၼူၵ်ႉတူဝ်ၼၼ်ႉပႅတ်ႈယဝ်ႉၼႆ ငူးၼႆႉၵေႃႈၵႂႃႇ လိူတ်ႇၵႂႃႇလိူတ်ႇၵႂႃႇ။ ၵမ်းၼႆႉ မူသမ်ႉႁၼ်ဝႃႈ မူၼႆႉသမ်ႉၵႂႃႇၶူပ်းဢဝ်ငူးၼၼ်ႉမႃးၵိၼ်ပႅတ်ႈဝႃႈ။ ပေႃးၶူပ်းဢဝ်ငူးမႃးၵိၼ်ပႅတ်ႈယဝ်ႉၼႆၼႆႉ ၵွပ်ႈပိူဝ်ႈမူၼႆႉၼႆႉ မၼ်းႁႃၵိၼ်ၸွမ်းၼႃး ယဝ်ႉၵေႃႈ မၼ်းသမ်ႉဢမ်ႇမီးၸဝ်ႈၼၼ်ႉၼႃႇ မၼ်းတေပၢႆႈမႃးတင်ႈတႄႇလဵၵ်ႉလဵၵ်ႉ ႁဝ်းၵေႃႈဢမ်ႇႁူႉၼႃႇ။ ၵွပ်ႈပိူဝ်ႈၼၼ် မၼ်းႁႃၵိၼ်ၵႃႈၼႆႉ ၵူၼ်းၶဝ်ႁၼ်ၸိုင် တေဝႃႈ မူတူဝ်ၼႆႉၼႆႉ ၶဝ်သမ်ႉထၢင်ႇဝႃႈ မၼ်းမႃးႁႃယႃႉၵိၼ်ၶဝ်ႈၶဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ၶဝ်ၵေႃႈယၢပ်ႇဢဝ်မၼ်းၼႆႉ ႁႅမ်မူတူဝ်ၼၼ်ႉပႅတ်ႈ ႁႅမ်မူတူဝ်ၼၼ်ႉတၢႆဝႃႈ။ ပေႃးႁႅမ်မူတူဝ်ၼၼ်ႉတၢႆယဝ်ႉၼႆၵေႃႈ ၶဝ်ၸင်ႇတေဢဝ်မႃးႁဵတ်းဢႃႇႁႃႇရၼၼ်ႉၼႃႇ။ ဢဝ်မႃးႁဵတ်းၶဝ်ႈႁဵတ်းၽၵ်းၼႆၵေႃႈ ၶုၵ်းၸႂ်လႆႈ ၼွင်ႉမၼ်းၵေႃႉပီႈဢၢႆႈၶဝ်ၼၼ်ႉ ဢဝ်မူၼၼ်ႉ မႃးၵၢပ်ႈမႃးလူႇပၼ်မၼ်း။ ၵွပ်ႈပိူဝ်ႈၸဝ်ႈရႁၢၼ်း မၼ်းသမ်ႉပဵၼ်ၸဝ်ႈရႁၢၼ်းတၢႆဢေႃႈၼႃႇ၊ မၼ်းႁူႉလွင်ႈဢတိတ်ႉၵႃႇလပူၼ်ႉမႃး။ ၵမ်းၼႆႉ ပေႃးမၼ်းႁႃတီႈၵိၼ်ယဝ်ႉၼႆ ၵွပ်ႈပိူဝ်ႈမၼ်းမီးဢၽိၺ်ႇၺႃႇၼႆလႄႈ ဢေႃႈ ပဵၼ်ၼွင်ႉၵဝ်လူးၼႆ၊ မူၼႆႉၵေႃႈ ပဵၼ်ၼွင်ႉၵဝ်လူး၊ ဢၼ်ယူႇၼႂ်းတွင်ႉမူၼႆႉ ဢၼ်ႁွင်ႉဝႃႈပဵၼ်ၼူၵ်ႉၵေႃႈ ပဵၼ်ၼွင်ႉၵဝ်လူး၊ ငူးဢၼ်တေၵိၼ်ၼူၵ်ႉၼၼ်ႉၵေႃႈ ပဵၼ်ၼွင်ႉၵဝ်လူး၊ ၵဝ်သမ်ႉၵိၼ်ၼွင်ႉၵဝ်ၶိုၼ်းဢဝ်ၼႆ ၼႆဝႃႈ။ မၼ်းၵေႃႈဢိူဝ်ႈၼႆလႄႈ ဢမ်ႇၵိၼ်ပႅတ်ႈဝႃႈၼၼ် ၼိူဝ်ႉမူၼၼ်ႉၵေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸဝ်ႈရႁၢၼ်းၶဝ် ဢၼ်ယူႇႁိမ်းႁွမ်းၼၼ်ႉၵေႃႈ ၶဝ်ဝႃႈမၼ်းယွင်ႇဝႃႈ။ ၶဝ်ဝႃႈမၼ်းယွင်ႇဝႃႈ။ ႁဵတ်းသင်ၸဝ်ႈပႃးၼႆႉၼႆႉ သမ်ႉဝႃႈမၼ်းၵိၼ်မူ သမ်ႉဝႃႈပဵၼ်ၼွင်ႉမၼ်းဝႃႈၼႆ ပဵၼ်ပီႈပဵၼ်ၼွင်ႉမၼ်းဝႃႈ၊ ႁဝ်းသမ်ႉၵိၼ်ၵၼ်ၶိုၼ်းၼႆ မၼ်းဢမ်ႇၸႂ်ႈယဝ်ႉဝႃႈ ႁဝ်းဢမ်ႇၵိၼ်ယဝ်ႉဝႃႈ။ ၵမ်းၼႆႉ ၵမ်းၼႆႉ ၸင်ႇလႆႈၵႂႃႇၶဝ်ႈႁူ တီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁူႉယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်ၺၢၼ်ႇသပ်ႉပၺ်ႇၺုတၺၢၼ်ႇမၼ်းၸဝ်ႈ ဝူၼ်ႉတူၺ်းၶဝ်ၵေႃႈ ၸႂ်ႈတႄႉ။ ၵွပ်ႈပိူဝ်ႈ မူလႄႈသင် ငူးလႄႈသင် ၼူၵ်ႉၼၼ်ႉလႄႈသင် ယၢမ်ႈပဵၼ်ၼွင်ႉမၼ်းမႃးဝႃႈ။ ယၢမ်ႈပဵၼ်ၼွင်ႉမၼ်း မၼ်းဢမ်ႇၸႂ်ႈၸၢတ်ႈပူၼ်ႉ မၼ်းဢမ်ႇၸႂ်ႈလၢႆသိပ်းလၢႆသၢဝ်းၸၢတ်ႈဢႃႈ၊ ၸၢတ်ႈတီႈဢၼ်ၶဝ်တၢႆၼႆႉၵမ်းလဵဝ်ဢႃႈ။ ပေႃးၶဝ်တၢႆဢဝ် ၵွင်ႉၵႂႃႇပဵၼ်မူ ၵွင်ႉၵႂႃႇပဵၼ်ငူး ၵွင်ႉၵႂႃႇပဵၼ်ၼူၵ်ႉၼၼ်ႉၼႃႇ။ မူသမ်ႉၵႂႃႇၵိၼ်ၼူၵ်ႉ ၵႂႃႇၵိၼ်ငူးၼၼ်ႉၼႃႇ၊ ငူးသမ်ႉၵႂႃႇၵိၼ်ၼူၵ်ႉၼၼ်ႉၼႃႇ။ ၵေႃႈပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၸင်ႇလႆႈႁေႃးဝႃႈ ဢၼ်ၼၼ်ႉၼႃႇ ၵူၼ်းႁဝ်းဢၼ်ဝႃႈၼၼ်ႉ ဢၼ်မၼ်းယၢမ်ႈပဵၼ်ပီႈပဵၼ်ၼွင်ႉၵၼ်ၼႆႉ ဢမ်ႇမီးဝႃႈ၊ ဢမ်ႇယၢမ်ႈၵိၼ်ၵၼ်ၼႆႉ မၼ်းဢမ်ႇမီးဝႃႈ၊ ၵဝ်ၵေႃႈၵိၼ်မႂ်း မႂ်းၵေႃႈၵိၼ်ၵဝ် တိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းသတ်ႉတဝႃႇ ၼႂ်းလေႃးၵလူင်ၼႆႉ မၼ်းတုၵ်ႉၶၼႃႇ၊ မၼ်းလီဢိမ်ႇလီဝိူဝ်ႇလီၸၢၼ်းၼႃႇ။ ယႃႇပေထၢင်ႇဝႃႈ မၼ်းပဵၼ်ဢၼ်လီၵႂႃႇသဵင်ႈသဵင်ႈ၊ ပေႃးတေမႃးဝူၼ်ႉတုၵ်းတူၺ်းၼႆႉ ဢၼ်လႂ်ၵေႃႈ ပေႃးဢမ်ႇလီၵိၼ်သေၸိူဝ်ႉသေလွင်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းလေႃးၵလူင်ၼႆႉ ၵွပ်ႈပိူဝ်ႈပိူၼ်ႈႁူႉႁၼ်သၽေႃးၸိူင်ႉၼၼ်ယဝ်ႉလႄႈ ၸင်ႇတေဢမ်ႇၶႂ်ႈမႃးၵိူတ်ႇထႅင်ႈဢႃႈ ၼႂ်းမိူင်းၵူၼ်းၵၢင်ၼႆႉ။ ၶႂ်ႈဢဝ် ၶႂ်ႈပူၼ်ႉ ႁႂ်ႈမၼ်းသုတ်း ႁႂ်ႈမၼ်းပူၼ်ႉၵႂႃႇၵမ်းလဵဝ်ဢႃႈ။ မၼ်းၸင်ႇတေၵတ်းယဵၼ်လႆႈ။ ပေႃးႁဝ်းႁူႉၸိူင်ႉၼၼ်ၼႆ ႁဝ်းၵေႃႈဢမ်ႇၶႂ်ႈၵိၼ်ယဝ်ႉၼႆ။ ပေႃးႁဝ်းႁူႉၸၢတ်ႈလင်ပၢၼ်ၵွၼ်ႇႁဝ်းၼႆ မဵဝ်းဢၼ်ႁဝ်းတေၵိၼ်ယူႇၼႆႉ ဢမ်ႇၸၢင်ႈဝႃႈၼႆ မၼ်းတေပဵၼ်ပီႈပဵၼ်ၼွင်ႉႁဝ်းႁိုဝ် မၼ်းတေပဵၼ်ႁိုဝ်ၵေႃႈဢမ်ႇႁူႉၼႃႇ။ ဢၼ်ႁဝ်းၸင်းယူႇ ဢၼ်ႁဝ်းဢမ်ႇမႅၼ်ႈဢူၵ်းမႅၼ်ႈၸႂ်ယူႇၼႆႉ ၸၢတ်ႈလင်ပၢၼ်ၵွၼ်ႇမႃး ယၢမ်ႈပဵၼ်ပေႃႈပဵၼ်မႄႈႁဝ်းၵေႃႈ ႁဝ်းဢမ်ႇႁူႉၼႃႇ။ ဢၼ်ပဵၼ်လုၵ်ႈႁဝ်းလႄႈသင် လၢၼ်ႁဝ်းလႄႈသင် တႆးၵေႃႉႁဝ်းလႄႈသင် ပီႈၼွင်ႉႁဝ်းလႄႈသင် ဢၼ်ႁဝ်းဢမ်ႇမႅၼ်ႈၵၼ်ၼၼ်ႉ ဢၼ်ႁဝ်းၸင်းၵၼ် ဢၼ်ႁဝ်းလၢတ်ႈတေႃႇၵၼ်ၸိူဝ်းၼႆႉၵေႃႈ ဢမ်ႇၸၢင်ႈဝႃႈလူး။ ၸၢတ်ႈမိူဝ်ႈပူၼ်ႉမႃး ၶဝ်ယၢမ်ႈပဵၼ်ပေႃႈပဵၼ်မႄႈႁဝ်းၵေႃႈပဵၼ်လႆႈ ႁဝ်းၵေႃႈဢမ်ႇၸၢင်ႈဝႃႈ။ ၵေႃႈၼႆ ပေႃးပဵၼ်ၼၼ်မႃးၵေႃႈ မၼ်းဢမ်ႇပႄႉလီၵူဝ်ၼၼ်ႉ။ ႁဝ်းသမ်ႉထၢင်ႇဝႃႈ ႁဝ်းတေပဵၼ်ပေႃႈပဵၼ်မႄႈယူႇတိၵ်းတိၵ်းၵေႃႈဢမ်ႇၸႂ်ႈ၊ ႁဝ်းသမ်ႉထၢင်ႇဝႃႈ ပဵၼ်ၽူဝ်ပိူၼ်ႈယူႇတိၵ်းတိၵ်းၵေႃႈဢမ်ႇၸႂ်ႈ။ မိူဝ်ႈႁဝ်းပဵၼ်မေးပိူၼ်ႈၵေႃႈ မီးတင်းၼမ်ဢႃႈ။ ၵူၼ်းၸၢႆးဢၼ်ဝႃႈၼႆႉ ႁဝ်းတေၵိူတ်ႇၶိုၼ်းပဵၼ်ၵူၼ်းၸၢႆး ၵူႈၸၢတ်ႈၵေႃႈဢမ်ႇပဵၼ်လႆႈဝႃႈ၊ မၢင်ပွၵ်ႈၵေႃႈပဵၼ်မႄႈယိင်းဝႃႈ၊ မၢင်ပွၵ်ႈၵေႃႈ ပဵၼ်ၽူၼ်ဝႃႈ၊ ပဵၼ်ၵူၼ်းၸၢႆးၵေႃႈဢမ်ႇၸႂ်ႈ ပဵၼ်မႄႈယိင်းၵေႃႈဢမ်ႇၸႂ်ႈၼၼ်ႉၼႃႇ၊ ႁဝ်းပဵၼ်ၵႃႇထိူၺ်းၼၼ်ႉၵေႃႈ ၸၢင်ႈပဵၼ်ဝႃႈ။ မၼ်းလီၵူဝ်ပေႃးတၢၼ်ႇၼၼ်ႉတၢၼ်ႇ ၵွပ်ႈပိူဝ်ႈၼၼ်လႄႈ ပေႃးတေဢဝ်ၼႂ်းလူၵ်ႈလေႃးၵဝႃႈၼႆႉ မၼ်းလီဢိမ်ႇလီဝိူဝ်ႇလီၸၢၼ်းၼႃႇဝႃႈ၊ မၼ်းလီယူႇ ပဵၼ်လီလီယူႇသေဢိတ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ယူႇလၢႆလႄႈ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈႁဝ်းတႄႉၵေႃႈ ဢမ်ႇၶၢမ်ႇယၢပ်ႇၶၢမ်ႇၽိုတ်ႇ ဢမ်ႇၶၢမ်ႇသၢင်ႈထႅမ်ပႃႇရမီႇ တႃႇတေမႃးပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈႁူႉဢၼ်သၽေႃး ၼႂ်းလူၵ်ႈလေႃးၵလူင်ၼႆႉ မၼ်းပဵၼ်ၵွင်တုၵ်ႉၶလူင်၊ ၸင်ႇဝႃႈ ၼႂ်းမိူင်းၵူၼ်းၵႄႈ ၼႂ်းမိူင်းၽီလႄႈသင် မိူင်းသၢင်လႄႈသင်ၵေႃႈ မၼ်းတေဢမ်ႇပဵၼ်ဢၼ်ၵတ်းယဵၼ်လႆႈတႄႉတႄႉၼႆ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ တေႁႃသဵၼ်ႈတၢင်း တႃႇတေၵတ်းယဵၼ်လႆႈတႄႉတႄႉၼၼ်ႉၼႆၵေႃႈ ၼင်ႇႁိုဝ်လႄႈ ပေႃးတေပူၼ်ႉၼႂ်းလူၵ်ႈလေႃးၵလူင်ၼႆႉၼႆၵေႃႈ ၸင်ႇတေသၢင်ႈထႅမ်ပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇၼႆႉ ဢုပ်ႉၸုၼ်ႉ ဢုၵ်ႉၸႃႇ ၶူဝ်းၶွင် ရတၼႃႇ ငိုၼ်းၶမ်း တင်းမူတ်းတင်းသဵင်ႈၼႆႉ ၸုၼ်ႉယဝ်ႉၸုၼ်ႉထႅင်ႈ ယဝ်ႉၵေႃႈ ပၢႆႈဢွၵ်ႇထိူၼ်ႇဢွၵ်ႇပႃႇ ၵႂႃႇၵျၢင်ႉတိုဝ်းၵမ်တြႃး မၼ်းဢမ်ႇၸႂ်ႈပွၵ်ႈလဵဝ် လၢႆလၢႆပွၵ်ႈ လၢႆသိပ်း လၢႆပၢၵ်ႇ လၢႆႁဵင် လၢႆမိုၼ်ႇ လၢႆသႅၼ် လၢႆလၢၼ်ႉပွၵ်ႈဢႃႈ။ ဢၼ်ႁူဝ်ဢသင်ႇၶေႇမၼ်းၼႃႇ ၽြႃးပဵၼ်ၸဝ်ႈႁဵတ်းမႃး ၼေႃႇလွင်းၸဝ်ႈႁဵတ်းမႃးၼႆႉ ၵေႃႈၸူဝ်ႈတီႈလႆႈမႃးထူပ်းၺႃးတြႃးထူးတြႃးမျၢတ်ႈ ဢၼ်ဝႃႈၼၼ်ႉလႄႈ မႃးသင်ႇသွၼ်ပၼ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈၵႃႈႁဝ်းဝႃႈ။ ၽြႃးပဵၼ်ၸဝ်ႈႁဝ်းတႄႉၵေႃႈ ပုၵ်ႇပၼ်ႁဝ်းဝႆႉယဝ်ႉဝႃႈ၊ တူၼ်ႈမႆႉၵေႃႈမီးဝႆႉယဝ်ႉဝႃႈ၊ မၢၵ်ႇမၼ်းၵေႃႈဢွၵ်ႇယဝ်ႉဝႃႈ၊ ႁဝ်းလူဝ်ႇၶတ်းၸႂ်လႄႈ ၶိုၼ်ႈၵႂႃႇဝိတ်းဢဝ်ၵိၼ်ၵႄႈ။ ၵူၼ်းဝၢၼ်ႇၸိူဝ်ႉဝၢၼ်ႇၽၼ်းၵေႃႈ ပေႃးႁဵတ်းပၼ်ႁဝ်းယဝ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼႆႉ ပဵၼ်ဢၼ်ၵေႃႉၵိၼ်ငၢႆႈမၼ်းၵူၺ်းၼင်ႇၵဝ်ႇ၊ ႁဝ်းလူဝ်ႇႁတ်းၶိုၼ်ႈၼႆႉ ၵႂႃႇဝိတ်းဢဝ်ၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈယၢပ်ႇသေဢိတ်းဢႃႈ၊ ပေႃးမႃးဝူၼ်ႉတူၺ်းလီလီ ပေႃးတေၵႂႃႇတႅၵ်ႈၼိူင်းၸဝ်ႈပႃႇရမီႇၶဝ်ၼႆႉ ပိူၼ်ႈယၢပ်ႇ ပိူၼ်ႈလႆႈၸုၼ်ႉ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်မႃး ၵႃႈၸူဝ်ႈပိူၼ်ႈတေလႆႈထူပ်းတြႃးၼၼ်ႉ မၼ်းဢမ်ႇၸႂ်ႈတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈၸုၼ်ႉ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈၸုၼ်ႉ ဢမ်ႇႁၵ်ႉတူဝ်ၵူဝ်တၢႆ။ တႃႇတေသၢင်ႈထႅမ်ပႃႇရမီႇမႃးလႄႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၸၵ်ႉၵဝလႃႇတင်းမူတ်းတင်းသဵင်ႈ ၼႂ်းလေႃးၵလူင်တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈၵၢၼ်လေႃးၵၼႆႉ မၼ်းပဵၼ်ၵၢၼ်ဢတ်ႉတ ၵၢၼ်ၵိလေႇသႃႇ။ ပေႃးႁဝ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢသၢၵ်ႈထိုင်ပၢၵ်ႇယဝ်ႉၼႆႉ ပေႃးႁဝ်းဢသၢၵ်ႈမီးမွၵ်ႈမိုၼ်ႇမွၵ်ႈသႅၼ်ပီၼႆႉ တေတၢၼ်ႇႁိုဝ်လႃႇ။ ၵွပ်ႈပိူဝ်ႈၼၼ်ၼႃႇ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်။ ၵွပ်ႈပိူဝ်ႈၼၼ် ၵၢၼ်သပ်ႉပၵၢၼ် ၵၢၼ်ၼႂ်းလူၵ်ႈလေႃးၵၼႆႉ မၼ်းမီးမိူဝ်ႈတိူၵ်ႈႁိုဝ်ပွၵ်ႈၼၼ်ႉၼႃႇ။ ၵၢၼ်ဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၼႂ်းလေႃးၵလူင်ၼႆႉ မိူၼ်ၼင်ႇၼမ်ႉပၢင်ႇလၢႆႇၼၼ်ႉၼႃႇ ၽူၼ်တူၵ်းမႃး ဢၢၼ်ႇႁူဝ်ပီပီမၼ်းၵေႃႈ ဢၢၼ်ႇႁူဝ် 2 ပီ ဢၢၼ်ႇႁူဝ် 7 ပီ 8 ပီမၼ်းၼႆႉၵေႃႈ ၼမ်ႉပၢင်ႇလၢႆႇလူၼ်ႉၽင်ႇၼႆႉ မၼ်းမီး ဢိုၼ်ဢဝ် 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 တီႈတႄႉ မၼ်းတူၵ်းမႃးၼမ်ၵိုၼ်းၵေႃႈ ၼမ်ႉမၼ်းၼမ် ၼမ်ႉမၼ်းၼွင်းယဝ်ႉၼႆႉ ၼမ်ႉပၢင်ႇလၢႆႇလူၼ်ႉယဝ်ႉဝႃႈၼႆႉ မၼ်းမီး ဢိုၼ်ဢဝ် ဢိုၼ်ဢဝ် တီႈတႄႉၵေႃႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ မၼ်းမီးမိူဝ်ႈဢိမ်ႇမိူဝ်ႈတိူၵ်ႈဝႃႈ ဢၼ်ၼၼ်ႉၼႃႇ မၼ်းပဵၼ်တူဝ်တၼ်ႇႁႃႇ ပဵၼ်တူဝ်ၵိလေႇသႃႇၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပီႈထၢင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးမၼ်းၶဝ်ႈတြႃးၵႂႃႇယဝ်ႉ ပေႃးၶဝ်ႈမၵ်ႉတြႃး ၽူဝ်ႇတြႃးၵႂႃႇယဝ်ႉၼႆႉ ႁဝ်းဢမ်ႇလႆႈမႃးၵိူတ်ႇယဝ်ႉလူး တေႁဵတ်းႁိုဝ်လႃႇ။ ႁဝ်းၵေႃႈယင်းတိုၵ်ႉဢမ်ႇပႆႇၽႃႈဝၢင်းလႆႈတိူဝ်ႉ၊ ဝၢၼ်ႈႁဝ်းမိူင်းႁဝ်းၵေႃႈ ဢမ်ႇပႆႇလႆႈတိူဝ်ႉ။ ပေႃးႁဝ်းတၢႆယဝ်ႉၼႆ ၽႂ်သမ်ႉတေမႃးတႅၼ်းႁဝ်းလႃႇ၊ ၽႂ်တေမႃးဢွၼ်ႁူဝ်ထူဝ်းၼၢႆးလႄႈ ၶိူဝ်းႁဝ်းတေၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ်၊ ဝၢၼ်ႈမိူင်းႁဝ်းၼႆႉ ႁဝ်းတေလႆႈဢမ်ႇလႆႈၼႆ ဢၼ်ၼၼ်ႉယႃႇပေမႆႈၸႂ်ယဝ်ႉ။ လႄႈၵေႃႈ ပိူဝ်ႈသင်ၼႆ ၼႂ်းလူၵ်ႈၵုၼ်ၼႆႉတႄႉ ၶိူဝ်းၽႂ်ၶႂ်ႈၵတ်ႉၶႅၼ်ႇၵိူဝ်ႈၵေႃႈယဝ်ႉဢႃႈ၊ ၼႂ်းၵုၼ်တင်းမူတ်းတင်းသဵင်ႈၼႆႉ ပဵၼ်ၸဝ်ႈၵေႃႉလဵဝ်လႄႈ ပဵၼ်ၶိူဝ်းၼိုင်ႈလဵဝ် ဢုပ်ႉသေတႃႉၼႆၵေႃႈ ပေႃးမိူဝ်ႈလူၵ်ႈတႅၵ်ႇမႃးယဝ်ႉၼႆ မၼ်းဢမ်ႇၸၢင်ႈမီးတီႈယူႇသင်ဢႃႈ။ ဢမ်ႇၸၢင်ႈယူႇဢႃႈ။ ၼႂ်းလူၵ်ႈလေႃးၵလူင်ၼႆႉ ၵႃႈၵၢၼ်တေလႆႈပၢႆႈဢႃႈ။ မၼ်းဢမ်ႇၸႂ်ႈတီႈယူႇထႃႇဝရ မၼ်ႈၵိုမ်းလႆႈဢႃႈ။ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼိၸ်ႉၸသဵင်ႈသဵင်ႈ။ မိူဝ်ႈၶၢဝ်းယၢမ်းဢၼ်မၼ်းယႂ်ႇ မၼ်းၵေႃႈယႂ်ႇ၊ မိူဝ်ႈၶၢဝ်းယၢမ်းဢၼ်လဵၵ်ႉၵေႃႈလဵၵ်ႉ၊ မိူဝ်ႈၶၢဝ်းယၢမ်းႁၢႆၵေႃႈႁၢႆၵႂႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ မၼ်းမီးမႃးဢိတ်း မီးပွၵ်ႈဢႃႈ။ တႆးၵေႃႈ ႁဝ်းယၢမ်ႈပဵၼ်၊ မၢၼ်ႈၵေႃႈ ႁဝ်းယၢမ်ႈပဵၼ်၊ ၶႄႇၵေႃႈ ႁဝ်းယၢမ်ႈပဵၼ်၊ လွႆၵေႃႈ ႁဝ်းယၢမ်ႈပဵၼ်၊ ဝႃႉၵေႃႈ ႁဝ်းယၢမ်ႈပဵၼ်၊ ၵလႃးၵေႃႈ ႁဝ်းယၢမ်ႈပဵၼ်၊ မူးသိူဝ်းၵေႃႈ ႁဝ်းယၢမ်ႈပဵၼ်၊ ဢႃႇၶႃႇ လီႇသေႃး ၸိူဝ်းၼႆႉ ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ မၼ်းမီးဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတၢႆၵႂႃႇၼႆ ႁဝ်းတေၵႂႃႇပဵၼ်သင်ႁူႉလူး။ မိူၼ်ႁဝ်းပဵၼ်တႆးလႄႈသင် မိူၼ်ႁဝ်းပဵၼ်မၢၼ်ႈလႄႈသင် မိူၼ်ႁဝ်းပဵၼ်ထႆးလႄႈသင် ၸိူဝ်းၼႆႉ ႁဝ်းတေၵႂႃႇပဵၼ်ၶိုၼ်း ယၢၼ်ႇသူႇႁဝ်း ႁဝ်းၵေႃႈဢမ်ႇၸၢင်ႈဝႃႈၼႃႇ။ မၢင်ၵေႃႉ ၸၢတ်ႈၼႆႉပဵၼ်တႆး ၸၢတ်ႈတေမႃးပဵၼ်မၢၼ်ႈ၊ မၢင်ၵေႃႉပဵၼ်မၢၼ်ႈ ၸၢတ်ႈၼႆႉၵေႃႈပဵၼ်တႆးၼႆၵေႃႈ မီးၼင်ႇၵဝ်ႇ။ မိူၼ်ပီႈၼွင်ႉမၢၼ်ႈၶဝ်မႃးၼင်ႈတြႃးၼၼ်ႉၼႃႇ ၶဝ်ၵေႃႈသမ်ႉၶႂ်ႈပဵၼ်တႆးၼင်ႇၵဝ်ႇၼၼ်ႉ သင်ထုၵ်ႇဝႃႈ ပေႃးတၢႆမႃး မၼ်းၸၢင်ႈၵႂႃႇပဵၼ်တႆးၼင်ႇၵဝ်ႇၼၼ်ႉၼေႃႈ။ ဢၼ်ႁဝ်းပဵၼ်တႆး ႁဝ်းသမ်ႉၵႂႃႇႁႃႁဵတ်းၵၢၼ်တြႃးၼႂ်းမိူင်းမၢၼ်ႈၼၼ်ႉ ဢၼ်မၢၼ်ႈပိူၼ်ႈသွၼ်တြႃးၸိူဝ်းၼၼ်ႉၵေႃႈ ဢၼ်ၼၼ်ႉပွင်ႇဝႃႈ ပေႃးႁဝ်းတၢႆၵႂႃႇ ႁဝ်းတေၵႂႃႇပဵၼ်မၢၼ်ႈ ဝႃႈၼၼ်ၵေႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းၶဝ်ႈၸႂ်တြႃးမၢၼ်ႈၼၼ်ႉၼႃႇၼေႃႈ။ ဢၼ်တီႈတႄႉတႄႉ ထၢၼ်ႈမၼ်းမီးတြႃးမၢၼ်ႈ တြႃးတႆးၼင်ႇၵဝ်ႇ။ တြႃးၼႆႉ မၼ်းပဵၼ်တြႃးၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေဝႃႈၸိူဝ်ႉလႃႇ ပေႃးႁဝ်းတေဝႃႈ ဢဝ်လွင်ႈၸိူဝ်ႉၶိူဝ်းဝႃႈၼႆတႄႉ မၼ်းပဵၼ်တီႈယဝ်ႉဢႃႈ။ ဢမ်ႇသင်ထုၵ်ႇၵေႃႈ မၢၼ်ႈသမ်ႉမႃးပဵၼ်တႆးဝႃႈ ၵေႃႈၸၢင်ႈပဵၼ်ဝႃႈ၊ ဢမ်ႇသင်ထုၵ်ႇ တႆးသမ်ႉၶိုၼ်းၵႂႃႇပဵၼ်မၢၼ်ႈ ၵေႃႈၸၢင်ႈပဵၼ်ၼင်ႇၵဝ်ႇဝႃႈၼႆ။ ဢမ်ႇသင်ထုၵ်ႇဝႃႈ လွႆသမ်ႉၶိုၼ်းမႃးၵိူတ်ႇပဵၼ်တႆး ၵေႃႈပဵၼ်လႆႈၼင်ႇၵဝ်ႇဝႃႈၼႆ။ ပီႈၼွင်ႉလွႆၶဝ်ၵေႃႈ မႃးၼင်ႈတြႃးလူး။ ပေႃးတၢႆမႃးၸၢတ်ႈၼႃႈ သမ်ႉတေပဵၼ်တႆးဢႃႈ ၵေႃႈဢမ်ႇႁူႉၼၼ်ႉၼႄႇ။ မၼ်းပဵၼ်ၸိူင်ႉၼၼ်ၵေႃႈ ဢၼ်ၼႆႉ ပီႈၼွင်ႉထႆးၵေႃႈမႃးလူးၼႆႉ လုၵ်ႉတီႈၸဵင်းမႆႇ ပီႈၼွင်ႉယူၼ်းဢၼ်ၼႆႉ မၼ်းၵေႃႈမႃးၼင်ႈတြႃးၼႆႉ မၼ်းသမ်ႉၶႂ်ႈပဵၼ်တႆးၼင်ႇၵဝ်ႇဢၼ်ၼႆႉ။ ႁဝ်းႁေႃးတြႃးတႆးၵေႃႈ မၼ်းပွင်ႇမူတ်းသေၼၼ်ႉ ထၢမ်မၼ်းပွင်ႇဝႃႈ ပွင်ႇမူတ်းၼႆဝႃႇ။ ၵွပ်ႈပိူဝ်ႈၼၼ် မၼ်းသမ်ႉၶႂ်ႈပဵၼ်တႆးၼင်ႇၵဝ်ႇၼၼ်ႉ မၼ်းၵေႃႈသမ်ႉၶွႆႁဝ်းၼင်ႇၵဝ်ႇ။ ၵူၼ်းထႆးၵေႃႈ ဢၼ်ႁဝ်းယူႇမိူင်းတႆး ႁဝ်းသမ်ႉၶႂ်ႈပဵၼ်ထႆး ၵမ်းၼႆႉ ဢွၼ်ၵၼ်ၵႂႃႇ ယူႇမိူင်းထႆး ၵႂႃႇပဵၼ်ထႆးၼင်ႇၵဝ်ႇ။ ယင်းပႆႇပဵၼ်တိူဝ်ႉၼေႃႈ ပိူၼ်ႈၵေႃႈဢမ်ႇပၼ်ပဵၼ်ငၢႆႈငၢႆႈလူး။ ပဵၼ်ၵေႃႈလႆႈသဵင်ႈငိုၼ်းသဵင်ႈတွင်း လႆႈသဵင်ႈၶၢဝ်းသေယၢမ်း ယွၼ်ႉမၼ်းၼင်ႇၵဝ်ႇ တေပဵၼ်ထႆးၵွၼ်ႇၼေႃႈ။ ဢၼ်ၼႆႉတႆး ၵူၼ်းယူၼ်းသမ်ႉၶႂ်ႈပဵၼ်ထႆး ဢၼ်ၼႆႉ ၶႂ်ႈပဵၼ်တႆးႁဝ်း ဢၼ်ၼႆႉ။ ၵူၼ်းထႆး တီႈဢၼ်ပိူၼ်ႈထွမ်ႇတြႃး တီႈဢၼ်ပိူၼ်ႈယၢမ်ႈထွမ်ႇတြႃးမႃး ဢၼ်ယၢမ်ႈပဵၼ်လုၵ်ႈၼွင်ႉတပႄး ပေႃႈဢုၼ်ႇထီးႁဝ်းမႃးၼႆသင်ၼႆၵေႃႈ ပိူၼ်ႈၵေႃႈသေလၢႆတႆးႁဝ်းၼႃႇဝႃႈၼႆ။ ဢၼ်ႁဝ်းမႃးပိုတ်ႇပၢင်တြႃးတီႈၼႆႈၼႆၵေႃႈ ဢႃးတူဝ်ႈ ပေႃးဝႃႈယူႇၸမ်ၼႆ ႁဝ်းၶႂ်ႈမႃးယူႇတီႈၼႆႈလေႃႈၼႆဝႃႈ ပီႈၼွင်ႉထႆးၶဝ်ၵေႃႈသေလၢႆၼႃႇဝႃႈ။ ပေႃးယူႇၸမ်ၼႆ ပေႃးပဵၼ်လႆႈ ၶဝ်ၵေႃႈၶႂ်ႈမႃးႁဵတ်းတြႃးဝႃႈ ၶဝ်ၵေႃႈသမ်ႉၶႂ်ႈပဵၼ်တႆးဢၼ်ၼၼ်ႉ ပွင်ႇဝႃႈ ပေႃးၶႂ်ႈထွမ်ႇတြႃးတႆးၵေႃႈ ၶႂ်ႈပဵၼ်တႆးၼၼ်ႉၼႃႇၼေႃႈ။ ယူႇလၢႆလႄႈ မဵဝ်းလႂ်သေၵေႃႈယဝ်ႉယႃႇ ႁဝ်းပဵၼ်မဵဝ်းႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇၽွမ်ႉသဵင်ပဵင်းပၢၵ်ႇၵၼ်ၼႆၼႃႇ။ ၵူၺ်းၵႃႈ တြႃးၼၼ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ပေႃးတေဢဝ်ဝႃႈတႄႉတႄႉၼႆၵေႃႈ ပဵၼ်တြႃးၽြႃးပဵၼ်ၸဝ်ႈၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းတေဢဝ်လွင်ႈတၢင်းၸိူဝ်ႉၶိူဝ်းမႃးတႅမ်ႈ မၼ်းဢမ်ႇလႆႈ။ ၵွပ်ႈပိူဝ်ႈၸၢတ်ႈၼႃႈမႃး တေပဵၼ်သင် ႁဝ်းဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႃႇ လိူဝ်သေၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ လိူဝ်သေဢၼ်ႁဝ်းလူဝ်ႇမေႃဝႆႉဝၢင်းၸႂ် ဢမ်ႇၸႂ်ႈဝႃႈ ပေႃးႁဝ်းတၢႆ ႁဝ်းတေၶဝ်ႈၼိပ်ႉပၢၼ်ႇလိပ်းလိပ်း ဢမ်ႇၸႂ်ႈ။ မၼ်းငၢႆႈငၢႆႈ တေၶဝ်ႈၼိပ်ႉပၢၼ်ႇၵမ်းလဵဝ် ပေႃးဢမ်ႇပဵၼ်ရႁၢၼ်းတႃႇတႄႉ။ တွၼ်ႈၼင်ႇၸဵပ်းႁဝ်းပေႃးၵူဝ်ၼႆႉ ပေႃးပိူၼ်ႈၶႂ်ႈပဵၼ်ရႁၢၼ်းတႃႇၼႆႉ တေလႆႈတၢႆသီႇပွၵ်ႈ တေပဵၼ်ရႁၢၼ်းတႃႇ။ ဢမ်ႇၸႂ်ႈဝေႇတၼႃႇလူႉတႄႉ ဢမ်ႇၸႂ်ႈၼႃႇ ၸႂ်တၢႆ။ ပိူၼ်ႈႁွင်ႉဝႃႈ ၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ဢသဝလူင်သီႇမႄႈၼႆႉ ၼိုင်ႈ တေလႆႈၶၢမ်ႈမႄႈၼမ်ႉလူင်ၵႃႇမေႃးၶ တင်း ၵူၺ်းၵႃႈ ၼႂ်းမႄႈၼမ်ႉလူင်ၵႃႇမေႃးၶၼႆႉ မၼ်းမီးဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ ပဵၼ်ႁူဝ်သိုၵ်းလူင်မၼ်းၼႃႇ။ တေလႆႈၽၢၼ်ႇသိုၵ်းၶဝ်သွင်ၵေႃႉၼႆႉ ၸင်ႇတေၶၢမ်ႈပူၼ်ႉၽင်ႇပုၼ်ႉ ၸင်ႇတေၵႂႃႇႁွတ်ႈထိုင်ၽင်ႇပုၼ်ႉ။ ပေႃးဢမ်ႇၽၢၼ်ႇဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ တႃႇတေၶၢမ်ႈပူၼ်ႉၵႃႇမေႃးၶတူဝ်ၼႆႉ ဢသဝထူၼ်ႈၼိုင်ႈၼႆႉ ဢမ်ႇၶၢမ်ႈပူၼ်ႉလႆႈ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေၶၢမ်ႈပူၼ်ႉၵႃႇမေႃးၶတူဝ်ၼႆႉၼႆၵေႃႈ တေလႆႈဢမ်ႇႁၵ်ႉတူဝ်ၵူဝ်တၢႆ တေလႆႈဢဝ်ဢတ်ႉတဢွၵ်ႇ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဢဝ်ဢွၵ်ႇတိၵ်းတိၵ်း မၼ်းဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်းၵူၺ်း။ ပေႃးဝူၼ်ႉၸိူင်ႉၼႆတိၵ်းတိၵ်း မိူၼ်ႁဝ်းၽၢႆးႁိူဝ်း မိူၼ်ႁဝ်းၼင်ႈႁိူဝ်းလမ်းလဵဝ်ၵၼ် ၵႂႃႇတိၵ်းတိၵ်းၵၼ်ၼႆႉ ပေႃးၵႂႃႇယဝ်ႉၵေႃႈ ႁူဝ်သိုၵ်းလူင်ၼႆႉ မၼ်းဢမ်ႇၸၢင်ႈၵႅတ်ႇၶႄလႆႈလူး ၵႃႈၵႃႈမၼ်းလႆႈၵွႆပႅတ်ႈယဝ်ႉၼၼ်ႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ၵဝ်ဢႃႈၼႃႇ။ ပေႃးဝႃႈမၼ်းတိုၵ်ႉပဵၼ်ၶွင်ၵဝ် တိုၵ်ႉၵူဝ်မၼ်းယူႇ ဢမ်ႇၶႂ်ႈၵႂႃႇဢႃႈၼႃႇ မၼ်းမႃးႁႄႉဝႆႉသွင်ၼႃႈလူး ဝႃႈလႄႈ ၵဝ်မီးတီႈၼႆႈ ဢမ်ႇပၼ်ၵႂႃႇၼႆၼၼ်ႉၼႃႇ ၵဝ်ဢမ်ႇထွမ်ႇ မိူဝ်ႈၵဝ်တေၵႂႃႇတိၵ်းတိၵ်း မိူဝ်ႈတေႁဵတ်းၸိူဝ်ႉၵဝ်ဢႃႈ ၵတ်ႉၵႃႈမၼ်းလႆႈဝႄႈတၢင်းၼင်ႇၵဝ်ႇ ဢဝ်ၵႂၢမ်းတိုဝ်ႉတၼ်ႁဝ်းလႄႈ ဝၢင်းၵႂႃႇတိၵ်းတိၵ်းၵေႃႈ သိုၵ်းဢတ်ႉတလႄႈ သိုၵ်းဝိၸိၵိတ်ႉသႃႇ ႁူဝ်သိုၵ်းလူင်ၼႆႉ ၵွႆပႅတ်ႈ။ ပေႃးၵွႆပႅတ်ႈယဝ်ႉ ၶၢမ်ႈပႅတ်ႈယဝ်ႉ ၼႂ်းၵႃႇမေႃးၶၼၼ်ႉ ပဵၼ်ဢရိယႃႇသေႃးတႃႇပၢၼ်ႇယဝ်ႉ။ ပေႃးပဵၼ်ဢရိယႃႇသေႃးတႃႇပၢၼ်ႇယဝ်ႉၼႆ မၼ်းတေလႆႈပျေႃႇလီလီဢႃႈ။ သင်ဝႃႈ ပေႃးႁဝ်းမႃးဝူၼ်ႉၼႆ မၢင်ပွၵ်ႈၼႆႉ ႁဝ်းႁဵတ်းၵၢၼ်ႁေႃၵၢၼ်ႁိူၼ်း ႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ၵေႃႉလႂ်ၵေႃႈ ၶႂ်ႈပျေႃႇပျေႃႇမူၼ်ႈမူၼ်ႈ ၶႂ်ႈမီးလုၵ်ႈၼမ်လၢၼ်ၼမ် ၶႂ်ႈမီးၸိူဝ်ႉၶိူဝ်းပီႈၼွင်ႉၼမ် ၶႂ်ႈမီးဢုတ်ႉၸႃႇၶူဝ်းၶွင်ရတၼႃႇ ၶႂ်ႈပဵၼ်ၶုၼ်ၼႆၵမ်းၼိုင်ႈလူးဢႃႈၼႆႉ။ ၼႂ်းၸူဝ်ႈႁဝ်းၼႆႉ ၼႂ်းၸၢတ်ႈႁဝ်းၼႆႉ ႁႂ်ႈႁဝ်းပေႃးလႆႈပဵၼ်ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢုပ်ႉလူၵ်ႈ လူၵ်ႈတႄႉႁဝ်းဢမ်ႇႁတ်းလၢတ်ႈၼၼ်ႉၼႃႇ ၸဝ်ႈဢုပ်ႉဝၢၼ်ႈဢုပ်ႉမိူင်းႁဝ်းၵမ်းၼိုင်ႈလူးဢႃႈၼႆ ၶႂ်ႈဝႃႈၵေႃႈဝႃႈၼင်ႇၵဝ်ႇ။ ပေႃးတေဢဝ်ၼႂ်းမိူင်းၽီဝႃႈတႄႉ မၼ်းၶလႃႇသင် ၼႂ်းမိူင်းၶူင်းၵၢင်ၼႆႉ ပေႃးတေဢဝ်လွင်ႈတၢင်းႁၢင်ႈလီ ၼၢင်းၽီဢၼ်ဝႃႈၼႂ်းမိူင်းၽီၼႆႉ ဢူဝ်ႈ ဢမ်ႇမီးတီႈတႅၵ်ႈ ၶုၼ်ၽီၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းလူၵ်ႈလေႃးၵလူင်ၼႆႉ မၼ်းဢမ်ႇမီးဢၼ်တႅၵ်ႈမၼ်းဢႃႈ မၼ်းဢမ်ႇမီးဢႃႈ ၶီႈမႅင်းမူၼ်းၵေႃႈဢမ်ႇမီး ၼူတ်ႇ မီးၼူတ်ႇႁႃႉ မီးၶီႈၶႆးႁႃႉ ၶူၼ်ႁူဝ်တီႈႁွၵ်ႇႁႃႉ မီးသိဝ်ႁႃႉ လမ်ႁႃႉ ယွမ်ႁႃႉ မၼ်းဢမ်ႇမီးဢႃႈ။ ပေႃးႁၢင်ႈလီၵေႃႈႁၢင်ႈလီမိူၼ်ၵၼ်သဵင်ႈသဵင်ႈ ပဵၼ်ၵူၼ်းၸၢႆးၵေႃႈ ပေႃးလဝ်းၵေႃႈလဝ်းသဵင်ႈသဵင်ႈၼၼ်ႉၼႃႇၼေႃႈ။ ပေႃးပဵၼ်ၽူႈယိင်းၼႆ ၼၢင်းၽီၵေႃႈလဝ်းၵေႃႈလဝ်းၵၼ်သဵင်ႈသဵင်ႈ ၶႅမ်ႉၼိူဝ်မိူင်းၵူၼ်းႁဝ်းၼႆႉ ဢၢၼ်ႇႁူဝ်ပၢၵ်ႇပုၼ်ႈ ႁဵင်ပုၼ်ႈ ပုၼ်ႈသႅၼ်ပုၼ်ႈမၼ်းၼႃႇ။ မၼ်းလူဝ်ႇလႆႈသွၼ်ယၢပ်ႇမိူၼ်ၵူၼ်းႁဝ်း ၵူၼ်းႁဝ်းၼႆႉသွၼ်ယၢပ်ႇၼႃႇၼေႃႈ။ မိူင်းၽီတႄႉ ပိူၼ်ႈယူႇၸွမ်းသိၼ်ၸွမ်းထမ်း ယူႇၸွမ်းၵုသူဝ်ႇ လူဝ်ႇလႆႈသွၼ်ၵၼ်ယၢပ်ႇဢႃႈ။ သင်ဝႃႈႁဝ်းပဵၼ်ဢရိယႃႇသေႃးတႃႇပၢၼ်ႇၼႆႉ ၶႂ်ႈပႆ ၶႂ်ႈၵႂႃႇၼိပ်ႉပၢၼ်ႇတိူဝ်ႉၼႆၵေႃႈ ၵႂႃႇယူႇမိူင်းၸတုမႁႃႇရႃႇၸိၵႁေ ပျေႃႇယူႇၼႂ်းမိူင်းသဝၼ် မိူင်းၽီမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းၵွၼ်ႇၼႃႇ။ ႁဝ်းဝႃႈ ပေႃးဢမ်ႇၶႂ်ႈပျေႃႇတူၺ်းဝႃႈ မိူင်းၽီႁူၵ်းၶူင်းဢၼ်ဝႃႈၼၼ်ႉ ပျေႃႇတူၺ်းၵူႈၶူင်းၶူင်းလႄႈ မၼ်းတေပဵၼ်ႁိုဝ် ဢရသႃႇမၼ်းၼၼ်ႉၼႆ လႆႈၼင်ႇၵဝ်ႇဢႃႈ။ မိူၼ်ႁဝ်းႁေႃးတြႃး မိူဝ်ႈပူၼ်ႉမႃးၵၢင်ၶိုၼ်းၼႃႇ ႁဝ်းပဵၼ်မႃးၼၼ်ႉၼႃႇ။ သင်ဝႃႈႁဝ်းတေတၢႆမႃးၼႆ ပေႃးႁဝ်းပဵၼ်သေႃးတႃႇပၢၼ်ႇယဝ်ႉၼႆ ပေႃးႁဝ်းတေတၢႆမႃးၼႆ ၶုၼ်ၽီၶဝ်ဢၼ်ယူႇၼႂ်းမိူင်း ၸတုမႁႃႇရႃႇၸိၵ တႃႇဝတိင်ႇသႃႇယႃႇမႃႇ တုသိတႃႇ ၼိမ်ႇမႃႇၼရတိ ပရိၼိမိတသဝသဝတီႇၼၼ်ႉ ၶဝ်တေဢဝ်လေႃႉတိပ်ႉၶဝ်မႃး မႃးၸၼ်ႇထႅဝ်ၵၼ်ဝႆႉၼႂ်းၼိူဝ်ၵၢင်ႁၢဝ် ႁူၵ်းလမ်းဝႃႈ။ ဢၼ်ၸႃႉမႃးယူႇၼႂ်းမိူင်း ၸတုမႁႃႇရႃႇၸိၵၼၼ်ႉၼႆၵေႃႈ ယွင်ႈယေႃးမိူင်းၶဝ်ဝႃႈ မိူင်းႁဝ်းၼႆႉ ပျေႃႇမူၼ်ႈ ပဵၼ်ၸိူင်ႉၼၼ်ၸိူင်ႉၼႆ မႃးယူႇၸွမ်းႁဝ်းလႄႈ။ ၵေႃႈၼႂ်းမိူင်းတႃႇဝတိင်ႇသႃႇၵေႃႈ ဢမ်ႇသေႃးၼင်ႇၵဝ်ႇ။ မိူင်းႁဝ်းၵေႃႈ မီးၸိူင်ႉၼၼ်ၸိူင်ႉၼႆ ပေႃးလိူၼ်လပ်းလိူၼ်မူၼ်းမႃးၼႆႉ ႁဝ်းလႆႈထွမ်ႇတြႃး ႁဝ်းလႆႈၾင်းတြႃး သမ်ႉမီးၶဵဝ်ၽင်ၶမ်းၽြႃးပဵၼ်ၸဝ်ႈ တီႈထၢတ်ႈၸုရမၼီႇ ယဝ်ႉၵေႃႈ မီးၶုၼ်ႁေႃၽြႃးပဵၼ်ၸဝ်ႈၼေႃႇလွင်း တိုၵ်ႉဢွၵ်ႇဝူတ်ႇ ႁွင်ႉဝႃႈ သိတ်ႉထတ်ႉထၼႆႉၵေႃႈ မီးဝႆႉတီႈၼၼ်ႈ ၶႂ်ႈယူႇႁႃႉၼႆၵေႃႈ လွင်ႈဢၼ်ပျေႃႇမူၼ်ႈသိူဝ်း ၼႂ်းမိူင်းၽီၸၼ်ႉသွင်ၶဝ်ၵေႃႈ ဝႃႈၼႆမူတ်းမူတ်း။ ၵေႃႈၼႂ်းၽီၸၼ်ႉထူၼ်ႈသၢမ်ၵေႃႈ ဢမ်ႇသေႃးၼင်ႇၵဝ်ႇ။ ၸၼ်ႉယႃႇမႃႇၼၼ်ႉ မိူင်းႁဝ်းၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆ ၶႅမ်ႉလိူဝ်ဢၼ်သွင်မိူင်းၼၼ်ႉ ၸၼ်ႉႁဝ်းၵေႃႈ သုင်လိူဝ် ဢမ်ႇၶႂ်ႈယူႇႁႃႉ။ ၵေႃႈၼႂ်းမိူင်းတုသိတႃႇ မၼ်းပဵၼ်မိူင်းၸဝ်ႈပႃႇရမီႇ မိူၼ်ၼင်ႇ ၵေႃႉဢၼ်တေပဵၼ်ပၸ်ႉၸေႇၵပုတ်ႉထၼၼ်ႉၼႆသင် ၵေႃႉဢၼ်သမ်ႉၶိုၼ်းတေမႃးပဵၼ်ၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈ ဢရိယမဵတ်ႉတႆႇၼၼ်ႉၼႆၵေႃႈ မီးၼႂ်းမိူင်းတုသိတႃႇၼၼ်ႉ။ မႃးလႄႈ မိူင်းႁဝ်း ပေႃးၶႂ်ႈႁၼ်ၼေႃႇလွင်း ဢၼ်တေလႆႈမႃးပဵၼ်ၽြႃးပဵၼ်ၸဝ်ႈတၢင်းၼႃႈၼၼ်ႉ တေလႆႈထွမ်ႇတြႃး ၽူႈလီၵူၼ်းမႅၼ်ႈၼႆႉ ယူႇတီႈမိူင်းၼႆႉဢႃႈ။ ၵမ်းၼႆႉ မိူင်းၼိမ်ႇမႃႇၼရတိၼၼ်ႉၼႆသမ်ႉ မၼ်းၵေႃႈဢမ်ႇသေႃးၼင်ႇၵဝ်ႇ။ ၼႂ်းမိူင်းၼိမ်ႇမႃႇၼရတိၼၼ်ႉၼႆ ပေႃးႁဝ်းၶႂ်ႈလႆႈသင်ၼႆ ၽီၶဝ်မႃးၽၢၼ်ႇပၼ်သဵင်ႈသဵင်ႈဝႃႈ ႁဝ်းၶႂ်ႈလႆႈႁေႃ မွၵ်ႈ 10 ၸၼ်ႉၼႆႉ 20 ၸၼ်ႉၼႆႉ 1000 ၸၼ်ႉ 10000 ၸၼ်ႉၼႆႉ လွင်ႈတၢင်းဝူၺ်ႇၽၢၼ်ႇႁဝ်းၼၼ်ႉၵေႃႈ မိူၼ်ႁဝ်းဝူၺ်ႇၽၢၼ်ႇယူႇၼၼ်ႉၼႃႇ။ ပေႃးဝႃႈႁဝ်းဝူၼ်ႉဝႃႈ ၶႂ်ႈလႆႈႁိုင် ၶႂ်ႈႁိုင် ပဵၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ လုၵ်ႉဢွၵ်ႇၵိူတ်ႇၶိုၼ်ႈပဵၼ်မႃးၵမ်းလဵဝ် ၽီၶဝ်မႃးႁဵတ်းပၼ်ၵမ်းလဵဝ်။ ၸၼ်ႉၼိမ်ႇမႃႇၼရတိၼၼ်ႉ ၵေႃႈၼႂ်းၸၼ်ႉပရိၼိမိတသဝသဝတိၼၼ်ႉၼႆႉ မိူၼ်ၼင်ႇၵၢင်ၸႂ်ႁဝ်းဝူၼ်ႉၸိူဝ်းၵေႃႈ မၼ်းပဵၼ်မႃးဝႃႈ မၼ်းလူဝ်ႇဢဝ်ၽီၶဝ်မႃးႁဵတ်းဝႃႈ တူဝ်ၸဝ်ႈၵဝ်ႇ ၶႂ်ႈပဵၼ်ၸိူဝ်း ၶႂ်ႈမီးၸိူဝ်း ၶႂ်ႈမီးယူႇ 100 ယွတ်ႈ 1000 ယွတ်ႈၼႆႉ ၼႂ်းယွတ်ႈတင်းမူတ်းတင်းသဵင်ႈၼႆႉ တေမီးၶမ်းတဵမ်ၵႂႃႇသဵင်ႈသဵင်ႈ တေမီးၵႅဝ်ႈမီးသႅင်တဵမ်ၵႂႃႇသဵင်ႈသဵင်ႈၵေႃႈ ႁဵတ်းလႆႈ ၼႂ်းမိူင်းၽီႁူၵ်းၶူင်းၼႆႉ။ တေၶႂ်ႈၵႂႃႇမိူင်းလႂ်ၼႆ သင်ဝႃႈၶႂ်ႈၵႂႃႇပဵၼ်ၵမ်းပဵၼ်ၵမ်းၼႆၵေႃႈ ၵႂႃႇၵိူတ်ႇၶိုၼ်းမိူင်းၸတုမႁႃႇရႃႇၸိၵ ပျေႃႇပျေႃႇမူၼ်ႈမူၼ်ႈၸွမ်းၼႂ်းမိူင်းၽီ လႆႈၶၢဝ်းတၢင်း 500 ပီ မိူင်းၽီၼၼ်ႉ။ ၵွပ်ႈပိူဝ်ႈ 1 ဝၼ်းၶဝ်ၼႆႉ သမ်ႉပဵၼ် 50 ပီမိူင်းၵူၼ်းၼႃႇ။ ၵူၺ်းၵႃႈ ၶဝ်မီးဢသၢၵ်ႈၵႂႃႇ 500 ပီ။ ၵေႃႈၼႆ ပေႃးတၢႆမိူင်းၸတုမႁႃႇရႃႇၸိၵ ပေႃးဝႃႈပဵၼ်ၽီဢရိယႃႇၼႆ မၼ်းၶိုၼ်ႈတိၵ်းတိၵ်း မၼ်းလူင်း ဢရိယႃႇၼၼ်ႉ ၼႆႉ သေႃးတႃႇပၼ်ႇၼၼ်ႉ။ ပေႃးဝႃႈတၢႆပဵၼ်သေႃးတႃႇပၼ်ႇ တၢႆတီႈၸၼ်ႉၸတုမႁႃႇရႃႇၸိၵ ၵွပ်ႈပိူဝ်ႈမၼ်းတေလႆႈတၢႆထႅင်ႈၸဵတ်းပွၵ်ႈၼႃႇ မၼ်းတေလႆႈၼိပ်ႉပၢၼ်ႇ။ ပေႃးမၼ်းၶႂ်ႈပျေႃႇၸိူင်ႉၼၼ်ၵေႃႈ ႁဝ်းဝႃႈ ၵႂႃႇၵိူတ်ႇၼႂ်းမိူင်းၸတုမႁႃႇရႃႇၸိၵ ပေႃးဢသၢၵ်ႈ 500 ပီတၢႆယဝ်ႉၼႆၵေႃႈ ၶိုၼ်းၵႂႃႇၵိူတ်ႇမိူင်းတႃႇဝတိင်ႇသႃႇ ၶိုၼ်ႈၵႂႃႇၸၼ်ႉသွင်။ ၼႂ်းၸၼ်ႉသွင်ၼႆႉ ဢသၢၵ်ႈသမ်ႉမီးယူႇ 1000 ပီတိပ်ႉ 1 ဝၼ်းၶဝ်သမ်ႉပဵၼ် 100 ပီမိူင်းၵူၼ်းႁဝ်း။ ၵေႃႈၼႆ ပေႃးၶိုၼ်ႈၵႂႃႇ ပေႃးတၢႆ 1000 ပီယဝ်ႉ ၼႂ်းမိူင်းတႃႇဝတိင်ႇသႃႇ ၶိုၼ်ႈၵႂႃႇမိူင်းယႃႇမႃႇ။ မိူင်းယႃႇမႃႇၼႆႉ ဢသၢၵ်ႈၶဝ်မီးယူႇ 2000 ပီတိပ်ႉ 1 ဝၼ်းၶဝ်သမ်ႉပဵၼ် 200 ပီမိူင်းႁဝ်း။ ပေႃးဝႃႈတၢႆၼႂ်းမိူင်းယႃႇမႃႇ ၶိုၼ်ႈၵႂႃႇမိူင်းတုသိတႃႇ။ ၼႂ်းမိူင်းတုသိတႃႇၼၼ်ႉ ဢသၢၵ်ႈၶဝ်မီးယူႇ 4000 ပီတိပ်ႉ သမ်ႉပဵၼ်ယူႇ 400 ပီ မိူင်းႁဝ်း 1 ဝၼ်းၶဝ်ၼၼ်ႉ။ ပေႃးၶဝ်ႈၵႂႃႇတီႈမိူင်းၼိမ်ႇမႃႇၼရတိၼၼ်ႉ ဢသၢၵ်ႈၶဝ်မီးယူႇ 8000 ပီတိပ်ႉ 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 800 ပီမိူင်းႁဝ်း။ ၵေႃႈၼႆ ၶဝ်ႈၵႂႃႇတီႈပဵၼ်မိူင်းပရိၼိမိတသဝသဝတိၼၼ်ႉ ဢသၢၵ်ႈမီးယူႇ 16000 ပီတိပ်ႉ 1 ဝၼ်းၶဝ်ၼႆႉ သမ်ႉပဵၼ်ယူႇ 1600 ပီမိူင်းႁဝ်း။ ပေႃးၶႂ်ႈပျေႃႇၸိူင်ႉၼၼ်ၵေႃႈ လႆႈၼင်ႇၵဝ်ႇ။ တေၶႂ်ႈပျေႃႇၸိူင်ႉၼၼ်လႃႇ ၵမ်းၼႆႉ ႁဝ်းဝႃႈ ပျေႃႇၼႂ်းလူၵ်ႈလေႃးၵၼႆႉ ပျေႃႇၼႂ်းမိူင်းၽီ ဢၼ်လႂ်ပျေႃႇလိူဝ်ၵၼ်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေထၢင်ႇဝႃႈ ပေႃးၼင်ႈယဝ်ႉလႄႈ မၼ်းတေလႆႈတြႃးၵမ်းလဵဝ် တေလႆႈၼိပ်ႉပၢၼ်ႇၵမ်းလဵဝ် တေၶဝ်ႈၼိပ်ႉပၢၼ်ႇၵမ်းလဵဝ်ၼႆၼႆႉ ဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ မၼ်းတေလႆႈၶၢမ်ႈၵႂႃႇၵႃႇမေႃးၶ ၼႂ်းဢႃႇသဝ ၼႂ်းဢႃႇသဝသီႇမႄႈၼႆႉ မၼ်းတေၶၢမ်ႈၵႂႃႇပွၵ်ႈမႄႈ ပွၵ်ႈမႄႈ။ ႁဝ်းဝႃႈ ဢၼ်ပျေႃႇလိူဝ်သေၼႂ်း ဢၼ်ယင်းတိုၵ်ႉမီးၽူဝ်မီးမေးယူႇၼႆႉ သေႃးတႃႇပၼ်ႇၼႆႉ သၵိတႃႇၵၢမ်ႇၼႆႉ တိုၵ်ႉမီးၽူဝ်မီးမေးယူႇ။ ၵွပ်ႈပိူဝ်ႈၼၼ်ၼႃႇ ယူႇၼႂ်းမိူင်းၽီယူႇ။ ၵွပ်ႈပိူဝ်ႈသေႃးတႃႇပၼ်ႇၼႆႉ တေလႆႈတၢႆၸဵတ်းပွၵ်ႈဢႃႈ။ ပေႃးၸဵတ်းပွၵ်ႈၵေႃႈ ဢဝ်ၼိပ်ႉပၢၼ်ႇဢႃႈ။ တၢႆႁူၵ်းပွၵ်ႈ ပေႃးၸၢတ်ႈထူၼ်ႈၸဵတ်းၵေႃႈ ဢဝ်ၼိပ်ႉပၢၼ်ႇဢႃႈ။ ပေႃးဝႃႈတၢႆၵႂႃႇၵိူတ်ႇၶိုၼ်ႈၼႂ်းမိူင်းၽီယူႇ ၸဵတ်းပွၵ်ႈ ႁူၵ်းပွၵ်ႈယဝ်ႉၼႆၵေႃႈ ပွၵ်ႈထူၼ်ႈသုတ်း ပွၵ်ႈၵမ်းလိုၼ်းသုတ်းၸဵတ်းမႃးၼၼ်ႉၼႆၵေႃႈ လႆႈၼိပ်ႉပၢၼ်ႇ။ ၵႂႃႇတၢႆၶွင်မိူင်းသၢင်ၼႆသင် လႆႈၼိပ်ႉပၢၼ်ႇၼႂ်းမိူင်းၽီၼၼ်ႉၵမ်းလဵဝ်ၵေႃႈပဵၼ်လႆႈ။ သၵိတႃႇၵၢမ်ႇၼၼ်ႉၵေႃႈ တေလႆႈတၢႆဢဝ်သၢမ်ၸၢတ်ႈ ၵေႃႈဢဝ်ၼိပ်ႉပၢၼ်ႇ။ ဢၼႃႇၵၢမ်ႇၼၼ်ႉ တေလႆႈတၢႆၸၢတ်ႈလဵဝ်။ ရႁၼ်းတႃႇၼႆႉ တိုၼ်းဢမ်ႇတၢႆဢဝ်။ ပေႃးပဵၼ်ရႁၼ်းတႃႇၵေႃႈ ပေႃးတၢႆဢဝ်ၵေႃႈ ပေႃးလႃႉၶၼ်ႇထႃႇဢဝ်ၵေႃႈ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ၶိုဝ်းႁဝ်းသမ်ႉၶိုၼ်းပွင်ႇၸႂ်ၶိုၼ်းၼၼ်ႉၼႃႇ ၵမ်းပေႃးဢမ်ႇၸၢင်ႈႁဵတ်းၵၢၼ်တြႃးတိၵ်းတိၵ်းၼႆၼႆႉ ၵမ်းပေႃးၵႂႃႇတြႃး ၵႂႃႇၼိပ်ႉပၢၼ်ႇယဝ်ႉၼႆႉ ႁဝ်းတေၸၢင်ႈႁဵတ်းသင်ႁဝ်းလႃႇ၊ ႁဝ်းတေၸၢမ်းတေပူၺ်သင်ႁဝ်းလႃႇ၊ မၼ်းလူဝ်ႇၸၢမ်းလူဝ်ႇပူၺ်လီလီၵွၼ်ႇၵႂႃႇၼႆၵေႃႈ ဢၼ်ၼႆႉႁဝ်းဝႃႈတေပွင်ႇမၼ်း။ ပေႃးႁဝ်း ၶၢမ်ႈပူၼ်ႉၵႂႃႇၼႂ်းၵႃႇမေႃးၶၵေႃႈ ပွင်ႇဝႃႈ ႁဝ်းပေႉတူဝ်ဢဝ်ဢႃႈ၊ ႁဝ်းပိၵ်ႉလႆႈဢဝ်ဢႃႈ ဢပႄႇသီႇၽုမ်ႇမိ။ ၽၵ်းတူၼိပ်ႉပၢၼ်ႇၼႆႉ ပိုတ်ႇႁပ်ႉတွၼ်ႈႁဝ်းသေႇသေႇ၊ ၶႂ်ႈၵႂႃႇတိူဝ်ႉငၢႆႈငၢႆႈၼႆၵေႃႈ ၶိုဝ်းမၼ်းၼႆႉ မွၵ်ႈၸဵတ်းၸၢတ်ႈၵႂႃႇၵေႃႈ မီးတီႈႁဝ်းၼၼ်ႉလႄႈ၊ မီးတီႈႁဝ်းလိူၵ်ႈၵၼ်ၼၼ်ႉၵေႃႈ ႁဝ်းဢမ်ႇၶႂ်ႈၵႂႃႇၵေႃႈ ဢမ်ႇပဵၼ်သင်။ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇၶၢမ်ႈပူၼ်ႉပႅတ်ႈၵႃႇမေႃးၶ။ ပေႃးၶၢမ်ႈပူၼ်ႉပႅတ်ႈၵႃႇမေႃးၶၵေႃႈ ၶၢမ်ႈပူၼ်ႉၽဝေႃးၶ၊ ၶၢမ်ႈပူၼ်ႉၽဝေႃးၶၵေႃႈ ၶၢမ်ႈပူၼ်ႉဝိမေႃးၶ၊ ပေႃးၶၢမ်ႈပူၼ်ႉဝိမေႃးၶၵေႃႈ ၶၢမ်ႈပူၼ်ႉဢဝိၸ်ႉၸႃႇမေႃးၶ။ ၵွပ်ႈပိူဝ်ႈၵႃႇမေႃးၶၼႆႉ မၼ်းပဵၼ်ႁူဝ်သိုၵ်းလူင်၊ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ပႂ်ႉဝႆႉ။ ၽဝေႃးၶၼၼ်ႉသမ်ႉ ပဵၼ်ႁူဝ်သိုၵ်းလူင်၊ ၵိလေႇသႃႇ ဢၼ်ၵိုတ်းတင်းပႅတ်ႇတူဝ် ဢၼ်ၶိုင်ႈၶိုင်ႈၼၼ်ႉ မၼ်းပႂ်ႉဝႆႉ။ ပေႃးၵွႆပႅတ်ႈၼၼ်ႉလႆႈယဝ်ႉၼႆၵေႃႈ ၵႂႃႇတီႈဢဝိၸ်ႉၸႃႇမေႃးၶ။ ၼႂ်းဢဝိၸ်ႉၸႃႇမေႃးၶၼႆႉ မၼ်းသမ်ႉမီးႁူဝ်သိုၵ်းလူင်ထႅင်ႈ၊ ႁူဝ်သိုၵ်းလူင်မႃႇၼလႄႈ ႁူဝ်သိုၵ်းလူင် မိတ်ႉသႃႇတိတ်ႉထိ တူဝ်ၼၼ်ႉ မၼ်းမီးဝႆႉ။ ပေႃးၵွႆပႅတ်ႈမိတ်ႉသႃႇလႄႈ ၵွႆပႅတ်ႈမႃႇၼလႄႈ ၵွႆပႅတ်ႈဢဝိၸ်ႉၸႃႇတူဝ်ၼၼ်ႉလႆႈၼႆၵေႃႈ ႁူဝ်သိုၵ်းလူင်တူဝ်ၼၼ်ႉ ပေႃးၵွႆလႆႈၵေႃႈ ၶဝ်ႈၵႂႃႇတီႈပဵၼ် ဢသဝေႃးၼၼ်ႉ မူတ်းသုတ်းသဵင်ႈၵဵင်ႈႁၢႆၵႂႃႇ၊ မၼ်းၸင်ႇတေႁွတ်ႈထိုင်တီႈပဵၼ်ရႁၼ်းတႃႇ။ ၼႂ်းမေႃးၶလူင်ၼၼ်ႉ မၼ်းၵႂႃႇပဵၼ်ၵမ်းပဵၼ်ၵမ်း တေလႆႈတၢႆပဵၼ်ပွၵ်ႈပဵၼ်ပွၵ်ႈ။ ဢၼ်တၢႆၼႆႉ ယင်းတၢႆလႃႈ၊ ၵိလေႇသႃႇတၢႆ ၵူၼ်းၼႆႉ မၼ်းတၢႆၼင်ႇၵဝ်ႇ။ ပေႃးႁဝ်းႁတ်းလႆႈၵေႃႈ ႁတ်းထိုင်ဢႃႈ။ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ မၼ်းၵေႃႈတေထူပ်းပိၺ်ႇၺႃႇၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ၵၢၼ်ပေႃးႁဵတ်းတႄႉႁဵတ်းၼႃႈၵေႃႈ ၵမ်းၵႂႃႇၵႂႃႇၼိပ်ႉပၢၼ်ႇၼႆႉ တေႁဵတ်းႁိုဝ်လႃႇ၊ ဝၢၼ်ႈမိူင်းၽႂ်တေၶိုင်ပွင်ၵၢၼ်လႃႇ၊ ႁိူၼ်းႁဝ်းၽႂ်သမ်ႉတေတူၺ်းလႃႇ။ ဝၼ်းၼိုင်ႈ ဝၼ်းၼိုင်ႈ ႁဝ်းတိုၼ်းတေတၢႆဢႃႈ။ ပေႃးႁဝ်းတၢႆၼုမ်ႇၵေႃႈ မေးႁဝ်းတိုၵ်ႉၼုမ်ႇၵေႃႈ ပိူၼ်ႈတေဢဝ်ၽူဝ်မႂ်ႇၵူၺ်းၼင်ႇၵဝ်ႇ။ ပေႃးမႄႈယိင်းတၢႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၽူဝ်ႁဝ်းတိုၵ်ႉၼုမ်ႇၵေႃႈ ၼုမ်ႇၵေႃႈ မၼ်းတိုၼ်းၶႂ်ႈလႆႈယူႇဝႃႈ မိူဝ်ႈလဵဝ်ၼႆႉ 60-70 ၵေႃႈ ယင်းၶႂ်ႈလႆႈမေးယူႇၼႃႇ။ ယႃႇပေဝႃႈၼုမ်ႇဢႃႈ၊ ပေႃးမၼ်းတၢႆၵေႃႈ မၼ်းတိုၼ်းဢဝ်ဢႃႈ ဢၼ်မႂ်ႇ။ ႁဝ်းၽူဝ်တၢႆဢွၼ်တၢင်းၵေႃႈ မေးတိုၼ်းဢဝ်ဢႃႈ၊ မေးတၢႆဢွၼ်တၢင်းၵေႃႈ ၽူဝ်တိုၼ်းဢဝ်ဢႃႈ။ ယႃႇပေဝႃႈၸိူဝ်ႉၶိူဝ်းတိူဝ်ႉဢႃႈ၊ တေႃႈၼင်ႇၼႂ်းႁိူၼ်းႁဝ်းၵေႃႈ မၼ်းယင်းဢမ်ႇဝႃႈလႆႈၼႃႇ။ လုၵ်ႈႁဝ်းၵေႃႈမိူၼ်ၼၼ် ၵေႃႈတိုၼ်းတေလႆႈၵႂႃႇပဵၼ်လုၵ်ႈပိူၼ်ႈဢႃႈ၊ မေးႁဝ်းၵေႃႈ တိုၼ်းတေလႆႈၵႂႃႇပဵၼ်မေးပိူၼ်ႈဢႃႈ၊ ၽူဝ်ႁဝ်းၵေႃႈ တိုၼ်းတေလႆႈၵႂႃႇပဵၼ်ၽူဝ်ပိူၼ်ႈဢႃႈ။ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ဢႃႈ။ ၵွပ်ႈပိူဝ်ႈႁဝ်းၵိူတ်ႇမႃးတႄႉ တၢင်းၼႃႈတႄႉ တေတၢႆၵၼ်၊ လိူဝ်သေတၢႆၼႆႉ ဢမ်ႇမီးလူး။ ၵွပ်ႈပိူဝ်ႈၼၼ် ပေႃးႁဝ်းဢဝ်လွင်ႈထၢင်ႇ ဢၼ်ၼၼ်ႉ မႃးသႂ်ႇဢူၵ်းသႂ်ႇၸႂ်ၼႆ ၸိုင်ပွင်ႇဝႃႈ ၼိပ်ႉပၢၼ်ႇၼႆႉ ၵဝ်ပႆႇၶႂ်ႈမိူဝ်းတိူဝ်ႉ၊ ၵူၺ်းၵႃႈ ဢပႄႇသီႇၽုမ်ႇမိၼႆႉ ၵဝ်ၽွမ်ႉမိူဝ်းတႃႇသေႇ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ။ ပေႃးႁဝ်းဢမ်ႇမီးလွင်ႈတၢင်းႁတ်းႁၢၼ် ပေႃးဢမ်ႇမီးလွင်ႈတၢင်းၶတ်းၸႂ်ၼႆႉ ပေႃးႁဵတ်းတႄႉတႄႉၼႆႉ ၵမ်းပေႃးလႆႈၼိပ်ႉပၢၼ်ႇၵႂႃႇၼႆႉ တေႁဵတ်းႁိုဝ်ၼႆႉ မေးႁဝ်း လုၵ်ႈႁဝ်း ၽႂ်တေတူၺ်းလႃႇ၊ ဝၢၼ်ႈမိူင်းႁဝ်း ၽႂ်တေၶိုင်ပွင်ၵၢၼ်ၼႃႇ၊ ၸိူဝ်ႉၶိူဝ်းႁဝ်းၼႆႉ တေႁၢႆမူတ်းလႄႈယဝ်ႉၼႆ။ ဢၼ်ၼၼ်ႉၼႆႉ မၼ်းၸႂ်ႈပဵၼ်လွင်ႈယႂ်ႇၼေႃႈ၊ လွင်ႈယႂ်ႇ လွင်ႈဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇဢဝ်တူဝ်ပူၼ်ႉ ၸႂ်ပူၼ်ႉ။ ၵွပ်ႈပိူဝ်ႈႁဝ်းပဵၼ်တီႈဢၼ်ယုမ်ႇယမ်ၵိူဝ်းလီ ၽြႃးပဵၼ်ၸဝ်ႈယဝ်ႉၼႆလႄႈ ၽြႃးပဵၼ်ၸဝ်ႈၼႆႉ ဢမ်ႇလိူဝ်သေမၼ်းၸဝ်ႈၼႃႇ။ ဢၼ်ႁဝ်းၼႆႉ ယင်းပႆႇၶိုတ်းသေဢိတ်းဢႃႈ၊ ဢီႈလဵပ်ႈတိၼ်ဢွၼ်ႇဢိတ်းၼိုင်ႈၵေႃႈ ဢမ်ႇပႆႇၶိုတ်း။ ၽြႃးပဵၼ်ၸဝ်ႈၼႆႉ ပဵၼ်ၼေႃႇလွင်းယဝ်ႉ ဢမ်ႇၵႃးၼႆ လုၵ်ႈၵေႃႈၵိူတ်ႇဝၼ်းၼၼ်ႉ ယင်းဢမ်ႇတၼ်းလႆႈဢုမ်လႆႈႁွပ်ႇ။ ၼၢင်းယသေႃးထရႃႇၼႆႉ ႁၢင်ႈလီပေႃးၵႃႈႁိုဝ် ဢၼ်ဝႃႈၼႆႉ မွၵ်ႈ 3 ဝႃးၼႆႉ ဢမ်ႇလူဝ်ႇတႆႈၾႆးဝႃႈ။ ငဝ်းႁိူဝ်ႈ မိူၼ်ၼင်ႇႁဝ်းမိုတ်ႈယူႇမိူဝ်ႈလဵဝ်ၼၼ်ႉၼႃႇၼေႃႈ၊ ဢမ်ႇလူဝ်ႇမီးၾႆးဝႃႈ။ ၼႂ်းၶၢဝ်းတၢင်း 3 ဝႃးပတ်းလႄႇ 5 ဝႃးပတ်းလႄႇၼႆႉ ငဝ်းမၼ်းၼၢင်းၼႆႉ တိုၵ်ႉႁိူဝ်ႈဝႆႉသေႇသေႇ တၢင်းႁၢင်ႈလီၼႆႉ။ လိူဝ်သေၼၼ်ႉၵႃႈ ၼၢင်းၸုမ်းၶဝ် ဢၼ်ၼၢင်းၸုမ်းမွၼ်ႇၶဝ် ဢၼ်ၸႃႉပဵၼ်ၸိူဝ်ႉၶိူဝ်းသႃႇၵီႇၶဝ်ၼၼ်ႉ ၶဝ်ဢၢပ်ႈပၼ်ၵေႃႉၼၢင်း ၵေႃႉၼၢင်းၼႆႉ မီးယူႇ 500 ၼၢင်း။ ဢၼ်ပဵၼ်ၼၢင်းၸုမ်းဢွၼ်ႇ တၢင်းပျေႃႇ သိတ်ႉထတ်ႉထၼႆႉ ပျေႃႇပေႃးၵႃႈႁိုဝ်လႃႇ။ ပေႃးၶၢဝ်းၵတ်းမႃးၼႆႉ ပေႃးၵႂႃႇယူႇသမ်ႉဢုၼ်ႇ ဢေႃႈၼၼ်ႉ၊ ပေႃးၶၢဝ်းၽူၼ်မႃး ပေႃးၵႂႃႇယူႇဢမ်ႇႁူႉ၊ ပေႃးၶၢဝ်းမႆႈမႃး ပေႃးၵႂႃႇယူႇသမ်ႉယဵၼ်ၼႃႇ။ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၸွမ်းဢႃႇယုင်ႇၵႃႇမၵုင်ႇ သဵင် ဢၢႆ ႁၢင်ႈ ၸိူဝ်းၼႆႉ။ ၵူၼ်းၼႆႉ ႁဵတ်းႁၢင်ႈမူတ်းသေႇသေႇ ႁၢင်ႈလီႁၢင်ႈငၢမ်းမူတ်းသေႇသေႇ လူဝ်ႇၵႃႈၵႃႈၽွၼ်ႉၽွၼ်ႉ ႁွင်ႉၽဵင်းႁွင်ႉၵႂၢမ်း ၶႂ်ႈၵိၼ်သႂ်ႇ ၶႂ်ႈပျေႃႇသိုဝ်ႉၵေႃႈ တဵမ်ထီႈယဝ်ႉၼႃႇ။ မိူဝ်ႈတိုၵ်ႉပဵၼ်ၼေႃႇလွင်းၸဝ်ႈၼၼ်ႉၼႃႇ။ ၵူၺ်းၵႃႈ ႁဵတ်းတၢၼ်ႇၼၼ်ႉၵေႃႈလႆႈ ပေႃးထိုင်ပႃႇရမီႇမၼ်းတဵမ်မႃးယဝ်ႉၼႆၵေႃႈ မၼ်းယူႇလႆႈၼင်ႇၵဝ်ႇ။ မၼ်းၵေႃႈသမ်ႉမီးဢၼ်ႁၢင်ႈလီၼေႃႈ မီးဢၼ်ႁၢင်ႈၸႃႉၼႂ်းမၼ်းၼင်ႇၵဝ်ႇ။ မိူဝ်ႈၶဝ်ဢမ်ႇႁူႉတူဝ် မိူဝ်ႈၶဝ်လိုမ်းႁၢင်ႈလိုမ်းတူဝ်ၼၼ်ႉၵေႃႈ ၼွၼ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ဢၼ်ႁၢင်ႈယၢမ်ႈႁဵတ်းဢႃႈ ပေႃးႁိူဝ်ႇၶႆးမၼ်းလႆႈမႃး ၵိၼ်လဝ်ႈမဝ်းမႃးယဝ်ႉၵေႃႈ ၼွၼ်းဝၢၵ်ႇဝၢၵ်ႇဝိူဝ်ဝိူဝ် ၶႂ်ႈပွႆႇသိုဝ်ႉပွႆႇၵႂႃႇ။ မၢင်ၵေႃႉၵေႃႈ ၼွၼ်းၼမ်ႉလၢႆးယွႆႉ၊ မၢင်ၵေႃႉၵေႃႈ ၼွၼ်းၼႆလႄႈ ဢဝ်မိုဝ်းၸဵတ်ႉၵႂႃႇ ၸွမ်းၵိဝ်ႉၸွမ်းသူပ်းၵေႃႈ ပေႃးလႅင်ၵႂႃႇသဵင်ႈသဵင်ႈ ပေႃးလမ်ၵႂႃႇသဵင်ႈသဵင်ႈ။ မၢင်ၵေႃႉၼွၼ်းၶူၼ် မၢင်ၵေႃႉၼမ်ႉလၢႆးယွႆႉမႃး ၼွၼ်း ပိူၵ်ႇလိူၵ်ႇမႃး ပိူၼ်ႈၵႂႃႇႁၼ် ပေႃးမိူၼ်ၼင်ႇၼႃးလၢႆးတိပ်းဢႃႈၼၼ်ႉ သိတ်ႉထတ်ႉထၵႂႃႇႁၼ်ၼႆႉ ဢလူဝ်း ပဵၼ်မိူၼ်ၼင်ႇၼႃးလၢႆးလူင်ဢႃႈ။ မၼ်းပဵၼ်မင်ႇၵလႃႇ မၼ်းလီယူႇ ဢီႈတူၺ်း ဢီႈတူၺ်းၼႆႉ ၵဝ်ယူႇၼႂ်းၼႃးလၢႆးလူင်ၼႆႉ ၵဝ်ယူႇၼႂ်းၼႃးလူၵ်ႉလူင်ၼႆႉ ဢိမ်ႇဢႃႈ ဢမ်ႇၶႂ်ႈယူႇဢႃႈ ၸွင်ႇၶႂ်ႈၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်းၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈဢမ်ႇႁေႃးၵႂႃႇယဝ်ႉ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ၼေႃႇလွင်းၸဝ်ႈႁဝ်းၼၼ်ႉ လႆႈၸၢမ်ႇပူၺ် လႆႈပဵၼ်လုၵ်ႈၶုၼ်ႁေႃၶမ်း လႆႈယူႇႁၢင်ႈယူႇႁေႃ။ တိုၵ်ႉၼုမ်ႇတိုၵ်ႉၵမ် ဢႃႇယု 29 ၵူၺ်းလူး။ တိုၵ်ႉၵမ်လင်း ၶႂ်ႈႁဵတ်းၶႂ်ႈႁႃ ၵမ်လင်း ၶႂ်ႈလႆႈၶႂ်ႈမီးယူႇၼႃႇ မိူဝ်ႈၶိင်ႇၶၢဝ်းယၢမ်းၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ၼၼ်ၼႆ ယင်းတႅပ်းတတ်းလႆႈၼႆ တေဝႃႈၸိူင်ႉႁိုဝ် ဢၼ်ႁဝ်းတႄႉ မၼ်းၶိုတ်းသေဢိတ်းဢႃႈ။ မၼ်းၸဝ်ႈၵေႃႈ ယင်းၸုၼ်ႉလႆႈၵႂႃႇ သမ်ႉပဵၼ်လုၵ်ႈၶုၼ်ႁေႃၶမ်း သမ်ႉယၢမ်ႈဢွၵ်ႇထိူၼ်ႇဢွၵ်ႇပႃႇသေပွၵ်ႈ ၶႅပ်းတိၼ်ၵေႃႈ သမ်ႉဢမ်ႇသႂ်ႇ ၽႃႈၵေႃႈၽိုၼ်လဵဝ် ၽူၼ်ယမ်းၵေႃႈၽိုၼ်ၼႆႉ လႅတ်ႇဢွၵ်ႇၵေႃႈၽိုၼ်ၼႆႉ။ ႁဵတ်းၸိူင်ႉၼႆ ၶဝ်ႈထိူၼ်ႇၵႂႃႇ ၶေႃၵိၼ်ယွၼ်းၵိၼ်ၵႄႈ ယူႇၼႂ်းႁၢင်ႈၼႂ်းႁေႃၼႆႉ ၶႂ်ႈၵိၼ်ၶိင်ႇလႂ်ၵိၼ် ၶႂ်ႈယူႇၶိင်ႇလႂ်ယူႇလူး တင်းပျေႃႇတင်းမူၼ်ႈၼႆႉ ဢမ်ႇလိူဝ်သေၼေႃႇလွင်းႁဝ်းၼၼ်ႉ။ ပေႃးဝႃႈမၼ်းလီတႄႉ မၵ်ႉတြႃး ၽူဝ်ႇတြႃး မၼ်းၶႅမ်ႉတႄႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇႁိူဝ်ႈၼင်ႇၵဝ်ႇ ၼေႃႇလွင်းႁဝ်းၵေႃႈ ဢမ်ႇႁိူဝ်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းလီ မၼ်းမျၢတ်ႈလိူဝ်ပိူၼ်ႈတင်းသဵင်ႈ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 31 ၽူင်းၼႆႉ ၼိပ်ႉပၢၼ်ႇၼႆႉ မျၢတ်ႈလိူဝ်ပိူၼ်ႈၼႃႇ ၶႅမ်ႉလိူဝ်ပိူၼ်ႈၼႃႇ မၼ်းပဵၼ်တီႈဢၼ်မၼ်ႈၵိုမ်းဢႃႈ။ ပိူၼ်ႈႁွင်ႉဝႃႈ ၼိၸ်ႉၸ မၼ်းပဵၼ်တီႈသုၶ ႁွင်ႉဝႃႈ သၼ်ႇတိသုၶ မၼ်းပဵၼ်ဢမတထၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေသၢင်ႈထႅမ်ပႃႇရမီႇ ၼေႃႇလွင်းၸဝ်ႈႁဝ်းၼၼ်ႉ တႃႇတေလႆႈထူပ်းလႆႈႁၼ် တူဝ်ၸဝ်ႈၵဝ်ႇ လႆႈထူပ်းလႆႈႁၼ်ယဝ်ႉ လိူဝ်သေၼၼ်ႉ ပိူၼ်ႈပေႃးတေလႆႈႁူႉလႆႈႁၼ်ၸွမ်းၼၼ်ႉၼႆၵေႃႈ မၼ်းၸဝ်ႈၵေႃႈ ၶတ်းၸႂ်လႆႈႁဵတ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ သႃႇသၼႃႇမၼ်းၸဝ်ႈၵေႃႈ ယင်းတိုၵ်ႉမီးယူႇ ပူၼ်ႉမႃးယူႇ 2500 ဝၢႆးသေ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆၵေႃႈ ပူၼ်ႉမႃးယူႇ 2569 ဝႃႇၼႆႉ ႁဝ်းၵေႃႈ ယင်းလႆႈမႃးထွမ်ႇမႃးယိၼ်းတြႃးၽြႃးပဵၼ်ၸဝ်ႈယူႇ။ ၵွပ်ႈပိူဝ်ႈၼၼ်ၼႆ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ယင်းတိုၵ်ႉၶိုတ်းၵၢပ်ႈၶိုတ်းပၢၼ်ယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ပေႃးႁဝ်းမေႃမႃးၸႂ်ႉဢဝ်ၵေႃႈ ႁဝ်းမေႃဝႆႉဝၢင်းၸႂ်ဢဝ်ၼႆၵေႃႈ ႁဝ်းမႃးတူၺ်းၼႂ်းမိူင်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင်သေတႃႉၵေႃႈ မၼ်းၶိုၼ်ႈယႂ်ႇမႂ်ႇသုင် ၼႂ်းရူႇပထမ်းၵူၺ်းၼႃႇ။ ၸိတ်ႉၸႂ်ၵူၼ်းႁဝ်းၼႆႉ မၼ်းၶိုၼ်ႈယႂ်ႇ မၢင်ပွၵ်ႈ ယူႇႁိမ်းၵၼ် ယူႇၸမ်ၵၼ် ယူႇႁိူၼ်းလဵဝ်ၵၼ် ၵူၺ်းၵႃႈ ဢမ်ႇယူႇႁွင်ႈလဵဝ်ၵၼ် ယင်းဢမ်ႇႁူႉဝႃႈ ပဵၼ်ပီႈပဵၼ်ၼွင်ႉၵၼ် ယင်းဢမ်ႇတၵ်ႉၵၼ်သေပွၵ်ႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းၶိုၼ်ႈယႂ်ႇၼႂ်းဝတ်ႉထုၵူၺ်းၼႃႇ ၼႂ်းၸိတ်ႉၸႂ်ၵူၼ်းႁဝ်းၼႆႉ သမ်ႉတႅမ်ႇလူင်း တႅမ်ႇလူင်းလူင်း မၼ်းသုင်လူး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ သမ်ႉလီဝူၼ်ႉဢၼ်ၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ လၢႆးဢၼ်ႁဝ်းမႃးၸၢင်ႈမႃးတိုဝ်းမႃးၵမ်ၼၼ်ႉ ၵေႃႉလႂ်ၵေႃႉၼၼ်ႉ ၵွပ်ႈပိူဝ်ႈၶႂၢင်ႉထိုင်မႃး ဝၼ်းဢၼ်သုတ်းသုတ်းမၼ်းယဝ်ႉဢႃႈ ပေႃးတေဝႃႈတႄႉ ဢၼ်ႁဝ်းလႆႈမႃးႁဵတ်းၵၼ်ၼႆႉၵေႃႈ 3 ဝၼ်းပႃးမိူဝ်ႈၼႆႉ တဵမ်တဵမ်ဢႃႈ။ ပေႃးၶႂ်ႈၵၢၼ်ႉၵေႃႈ ပေႃးၶႂ်ႈၵၢၼ်ႉဢႃႈ ပေႃးၶႂ်ႈလႅၼ်ႈၵေႃႈ ပေႃးၶႂ်ႈလႅၼ်ႈဢႃႈ ၼႆႉ ပေႃးယူႇၸမ်ၼႆႉ ၶႂ်ႈလႅၼ်ႈပွၵ်ႈမူတ်းယဝ်ႉ။ မၼ်းပဵၼ်ၶၢဝ်းယၢမ်းဢၼ်တိုၵ်ႉႁႅင်း မိူၼ်ၼင်ႇလွၵ်ႇၾႆး မၼ်းတိုၵ်ႉပုင်ႈၶိုၼ်ႈ ပုင်ႈၶိုၼ်ႈယူႇဢႃႈၼႆႉ။ ပေႃးဝၢႆးသေ ၶမ်ႈၶိုၼ်းမိူဝ်ႈၼႆႉ မိူဝ်ႈၽုၵ်ႈၵႂႃႇၵေႃႈ မၼ်းၵွႆႈၵွႆႈဢူၼ်ႈမႃး ပေႃးႁဝ်းဢမ်ႇၵႆႉၽိုၼ်ၵႆႉၼိုင်ၼွင်ႇ တေၽိုၼ်ႉယႂ်ႇပဵၼ်ၼိုင်ဢႃႈ။ ပေႃးယိင်ႈၽိုၼ်ႉယိင်ႈၼိုင်ၵေႃႈ ယိင်ႈၸဵပ်းၼၼ်ႉၼႃႇ ယိင်ႈတဵၼ်ၵေႃႈ ယိင်ႈႁုတ်ႉၼၼ်ႉၼႃႇ။ ႁဝ်းၵေႃႈ ယိူဝ်းၼႆႉ တူၺ်းၵႂႃႇတူၺ်းၵႂႃႇ ဢဝ်ၶဝ်ႈမႃးသႂ်ႇၸႂ် ႁၼ်ယူႇ ႁူႉယူႇ ယွမ်းႁပ်ႉတိၵ်းတိၵ်းၵူၺ်း။ ဢၼ်ၼမ်လွင်ႈ ဢၼ်ႁဝ်းၶႂ်ႈၽိုၼ်ႉၶႂ်ႈၼိုင်ၼႆႉၵေႃႈ ပိူဝ်ႈႁဝ်းဢမ်ႇပႆႇယွမ်းႁပ်ႉလႆႈၼၼ်ႉ။ ၵွပ်ႈပိူဝ်ႈၼၼ် ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉၵေႃႈ ႁပ်ႉဢဝ် ႁပ်ႉယဝ်ႉၵေႃႈ ဝၢင်း ပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းမႃးတီႈတူဝ်ႁဝ်းၼႆၵေႃႈ ဢေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ႁဝ်းၼႆၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းၵေႃႈ ဢမ်ႇမီးသင် မီးၶႃႈၼႆႉ ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ။ ဢၼ်တီႈႁဝ်းဝႃႈမႃးတင်းသဵင်ႈၼႆႉၼႆၵေႃႈ ၵွပ်ႈပိူဝ်ႈ မၢင်ပွၵ်ႈၵူၼ်းႁဝ်းၼႆႉ မၼ်းမီးသီႇထၢၼ်ႈ။ ထၢၼ်ႈၼိုင်ႈၼႆႉ မၼ်းတိုၵ်ႉယူႇၼႂ်းၵူမ်ႇယူႇ ပႆႇႁူႉတီႈပွင်ႇမၼ်းတိူဝ်ႉ ဝႃႈၸိူဝ်းၵေႃႈလႆႈ ဝႃႈတၢင်းသၢႆႉဢွၵ်ႇတၢင်းၶႂႃ။ ပေႃးဝႃႈၵူၼ်းမၢင်ၵေႃႉ မၼ်းမိူၼ်ဝူဝ်တီႈၽုတ်းဢွၵ်ႇမႃးၼႂ်းၵၢင်ၼမ်ႉဢႃႈ တေလႆႈထွမ်ႇတႄႉတႄႉ တေလႆႈၶဝ်ႈၸႂ်တႄႉတႄႉ ယဝ်ႉၵေႃႈ တေလႆႈၸၢင်ႈတိုဝ်းၵမ်တႄႉတႄႉ ၸင်ႇတေပွင်ႇ။ ၵူၺ်းၵႃႈ ၵူၼ်းမၢင်ၵေႃႉၼႆႉၼႆႉ မၼ်းမိူၼ်ၼင်ႇၼွၵ်ႇဝူဝ်လႄႈ မၼ်းၽွမ်ႉတႃႇတေၺႃးသႅင် ထၢင်ႇမွၵ်ႈၵႃႈ 3 ဝၼ်း 7 ဝၼ်း ၸိူင်ႉၼႆၵေႃႈ မၼ်းၵေႃႈတေၵီႈဢႃႈ။ ဢၼ်ၼၼ်ႉၵေႃႈမီးဝႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉၼႆႉ မၼ်း ပေႃးဝႃႈမၼ်းမႃးၺႃးသၢႆလႅတ်ႇယဝ်ႉၼႆ မၼ်းၵေႃႈၵီႈၵမ်းလဵဝ်ဝႃႈ။ ၵူၼ်းႁဝ်းမၼ်းဢမ်ႇမိူၼ်ၵၼ်ၼေႃႈ။ ႁဝ်းပဵၼ်ၵူၼ်းမဵဝ်းႁိုဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းတူၺ်း။ မၢင်ပွၵ်ႈႁဝ်းတေလႆႈထွမ်ႇႁႂ်ႈတႄႉတႄႉ ထွမ်ႇႁႂ်ႈၶဝ်ႈၸႂ်လီလီ။ မၢင်ပွၵ်ႈၵေႃႈတေလႆႈထွမ်ႇတႄႉတႄႉ တေလႆႈဢဝ်ၶဝ်ႈၸႂ်လီလီ။ မၢင်ပွၵ်ႈၵေႃႈတေလႆႈထွမ်ႇမႃးၵေႃႈ ဢမ်ႇပေႃးလူဝ်ႇဢဝ်ၼမ် ဢဝ်ဢိတ်းဢိတ်း ၵူၺ်းၵႃႈႁဵတ်းတႄႉတႄႉၼႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ် တြႃးၼႆႉၵေႃႈ ဢၼ်ၼိုင်ႈလႄႈဢၼ်ၼိုင်ႈ ၶေႃႈၼိုင်ႈလႄႈၶေႃႈၼိုင်ႈ ၶဝ်ႈၸႂ်ၵေႃႉၼိုင်ႈၵေႃႈ မၼ်းတေၶဝ်ႈၸႂ်ၵေႃႉၼိုင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇလႆႈဢဝ်ပိူင် ဢၼ်ႁဝ်းလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ်တြႃး ႁႂ်ႈႁဝ်းမေႃဝႆႉဝၢင်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ် ႁဝ်းတေႁဵတ်းၵႂႃႇငၢႆႈငၢႆႈလူမ်လူမ် ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ပိူၼ်ႈၵေႃႈမီးႁူ မီးတႃ မီးႁူးလင် မီးသူပ်း မီးတူဝ် မီးၸႂ်မိူၼ်ႁဝ်း၊ ႁဝ်းၵေႃႈမီးမိူၼ်ပိူၼ်ႈ၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈၵႂႃႇ။ ၵူၼ်းႁဝ်းၵေႃႈပဵၼ်ၵူၼ်း ဢၼ်ၼႆႉယႃႇပေသေႃး။ ပေႃးဢမ်ႇၸႂ်ႈ ၵဝ်ၼႆႉဢမ်ႇႁဵတ်းလႆႈ ပႃႇရမီႇၵဝ်ဢမ်ႇမီးလူးၼႆ ယႃႇပေၵႂႃႇသေႃး။ ယႃႇပေထၢင်ႇလဵၵ်ႉဢႃႈ ၸဝ်ႈၵဝ်ႇၼႆႉ လူဝ်ႇထၢင်ႇယႂ်ႇၽွင်ႈ။ ပိူၼ်ႈႁဵတ်းလႆႈၵေႃႈ ၵဝ်ႁဵတ်းလႆႈၵႂႃႇ၊ ပိူၼ်ႈလုၵ်ႉၵေႃႈ ၵဝ်ဢမ်ႇလုၵ်ႉ၊ ပိူၼ်ႈၽိုၼ်ႉၵေႃႈ ၵဝ်ဢမ်ႇၽိုၼ်ႉ၊ ပိူၼ်ႈၼိုင်ၵေႃႈ ၵဝ်ဢမ်ႇၼိုင်။ ပေႃးပိူၼ်ႈဢမ်ႇၵၢၼ်ႉ ႁဝ်းၵေႃႈဢမ်ႇၵၢၼ်ႉၵႂႃႇၼႆ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉၼႆႉ။ ထမ်းမီး ႁၼ်ႁၼ်သင်ႁၼ် တုၵ်ႉၶ၊ ထမ်းၸႂ်ႈႁူႉဝႃႈသင် ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီး ႁၼ်ႁၼ်သင်ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။